ဢေႃႈၶႃႈ မႂ်ႇသုင် ပီႈၼွင်ႉတႆးႁဝ်းၶႃႈ ဢၼ်မီးယူႇၵူႈတီႈတီႈ ၵူႈမိူင်းမိူင်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၼႆႉ ဢတိတ်ႉတႁဝ်းၶႃႈ ဢမ်ႇမိူၼ်ၵၼ် ဢၶိင်ႇၵႃႇလႁဝ်းၶႃႈၵေႃႈ ဢမ်ႇမိူၼ်ၵၼ်သေတႃႉၼႆၵေႃႈ ၽြႃးပဵၼ်ၸဝ်ႈ ႁၢင်ႈႁႅၼ်းပၼ်ႁဝ်းၶႃႈ ၶိင်ႇၵႃႇလ ဢၼ်လီဢၼ်ငၢမ်းၶႃႈၼေႃႈ။ ႁဝ်းၶႃႈလႆႈမႃးထူပ်းၵၼ် ၼိူဝ်သၢႆလူမ်းၶႃႈ။ ဝၼ်းမိူဝ်ႈၼႆႉ ၼိူဝ်သၢႆလူမ်းသေဢမ်ႇၵႃး ႁဝ်းၶႃႈ လၢတ်ႈမႃးမွၵ်ႇလၢတ်ႈၼႄ လွင်ႈဢၼ်ဝႃႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ လီမျၢတ်ႈၼႃႇ ၼိူဝ်ႁဝ်းၵႃႈႁိုဝ်ၼႆၶႃႈၼေႃႈ။ မိူဝ်ႈႁဝ်းၶႃႈ ပႆႇတီႈပၢင်ၵုမ်ၼၼ်ႉၸိုင် ႁဝ်းၶႂ်ႈယွၼ်းလူဢၢၼ်ႇ သမ်ႇမႃႇၵျၢမ်းလိၵ်ႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉ ၶရိတ်ႉဝုၼ်ႇၸဝ်ႈမႃႇၵု ၵၼၢၼ်းလူင် 9 ၶႃႈ ၵၼၢၼ်းဢွၼ်ႇ 23 ၶႃႈၼေႃႈ။ ယေႇသုၵေႃႈလၢတ်ႈလႄႈဝႃႈ၊ တီႈၵေႃႉဢၼ်ယုမ်ႇမၢတ်ႈၼၼ်ႉၸမ်ႉ တၢတ်ႈၼိုင်လႆႈ ၵူႈၸိူဝ်ႉၵူႈပိူင်ဢေႃႈ ဝႃႈၼင်ႇၼႆဢေႃႈ ၼႆၶႃႈ။ ဝၼ်းမိူဝ်ႈၼႆႉတႄႉ ဢၼ်ႁဝ်းၶႃႈႁဵတ်းပၢင်ၵုမ်ၼိူဝ်သၢႆလူမ်းၶႃႈၼေႃႈ ပၢင်ႁူပ်ႉထူပ်းၵၼ် ႁဝ်းၶႃႈတေၶၢမ်ႇသၢၵ်ႈသေႇသေလႄႈ ႁဝ်းၶႃႈတိုၵ်းသူၼ်း ၸူးၵၼ်ဝႃႈ လွင်ႈဝႃႈ ၽြႃးပဵၼ်ၸဝ်ႈ လီမျၢတ်ႈၼႃႇ ၼိူဝ်ႁဝ်းၵႃႈႁိုဝ်ၼႆၶႃႈၼေႃႈ။ ဝၼ်းၼႆႉ ႁဝ်းၶႃႈတေဢဝ်ၶၢဝ်းယၢမ်းၼႆႉသေ ႁဝ်းၶႃႈတေတႄႇပၢင်ၵုမ်ပွၵ်ႈၸွမ်းၵၼ်ၶႃႈ။ ႁဝ်းၶႂ်ႈယွၼ်းသူးသၵၢပ်ႈ ပၢင်ၵုမ်ၵၼ် ဢၼ်ၼႆႉ ၵမ်းဢွၼ်ႇၼိုင်ႈၶႃႈ။ ထႃႇဝရႃႉၽြႃး ပေႃႈၶႃႈ တီႈၶႃႈ ၵျေးၸူးၸဝ်ႈႁဝ်း ယႂ်ႇမျၢတ်ႈၼႃႇတီႈၶႃႈ။ ဝၼ်းမိူဝ်ႈၼႆႉ ၸဝ်ႈႁဝ်းၶႃႈၵေႃႈ မီးဝႆႉယူႇၸွမ်းႁဝ်းၶႃႈ သေဢမ်ႇၵႃး ၸဝ်ႈႁဝ်းပၼ်တၢင်းလီမင်ႇၵလႃႇႁဝ်းၶႃႈ ႁႂ်ႈၶႃႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်း သေဢမ်ႇၵႃး ႁဝ်းၶႃႈ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈဝႃႈ ၵျေးၸူးၸဝ်ႈႁဝ်း ယႂ်ႇမျၢတ်ႈၼႃႇလႄႈ ႁဝ်းၶႃႈလႆႈမႃးၸူႉတုမ်ၵၼ် ၼိူဝ်သၢႆလူမ်းၼႆႉသေ လႆႈမႃးလၢတ်ႈၼႄလွင်ႈဝႃႈ ၸဝ်ႈႁဝ်းယႂ်ႇမျၢတ်ႈၼႃႇ လႆႈၶၢမ်ႇသၢၵ်ႈသေႇ ဢၼ်ၸဝ်ႈႁဝ်းႁဵတ်းဝႆႉၼိူဝ်ႁဝ်းၶႃႈ ၸိူင်ႉၼၼ်ၼႆၵေႃႈ ၵျေးၸူးၸဝ်ႈယႂ်ႇမျၢတ်ႈၼႃႇတီႈၶႃႈ။ ဢၼ်ႁဝ်းၶႃႈႁဵတ်းသၢင်ႈၵႂႃႇၸိူဝ်းၼႆႉ ယႃႇပေႁႂ်ႈမၼ်းပဵၼ်ဢလူဝ်ႇႁဝ်းၶႃႈသေၵမ်း ႁႂ်ႈမၼ်းပဵၼ်ဢလူဝ်ႇၸဝ်ႈႁဝ်း ၼင်ႇႁိုဝ်ၽုင်းတၵူဝ်းၸဝ်ႈ တေထၢင်ႇသႃးမႃးသေလႄႈ လွင်ႈဢၼ်ဝႃႈၸဝ်ႈႁဝ်းလီမျၢတ်ႈၼႃႇၵႃႈႁိုဝ်ၼၼ်ႉ ဢၼ်ႁဝ်း လွင်ႈႁဝ်းၶႃႈၶၢမ်ႇသၢၵ်ႈသေႇ လွင်ႈႁဝ်းၶႃႈလၢတ်ႈၵႂႃႇၼၼ်ႉ ႁႂ်ႈမၼ်းပဵၼ်ၽွၼ်းလီ ပုၼ်ႈတႃႇပီႈၼွင်ႉၶႃႈလႆႈထွမ်ႇငိၼ်းသေဢမ်ႇၵႃး ၼင်ႇႁိုဝ်ၼမ်းၵႂၢမ်းတြႃးၽြႃးပဵၼ်ၸဝ်ႈ ဢၼ်ၸဝ်ႈႁဝ်းႁဵတ်းတၢင်းလီမင်ႇၵလႃႇၼၼ်ႉ တူၵ်းႁွတ်ႈတူၵ်းထိုင် တူၵ်းႁွတ်ႈတူၵ်းထိုင်တီႈပီႈၼွင်ႉၶႃႈ ဢၼ်လႆႈထွမ်ႇငိၼ်းၵူႈၵေႃႉၵူႈၵူၼ်းၼႆႉၸိုင် ၶႅၼ်းတေႃႈမႃးၸႂ်ႉၸွႆႈထႅမ်ႁဝ်းၶႃႈသေၵမ်းၶႃႈ။ ဢၼ်သဵင်ႈသဵင်ႈႁဝ်းၶႃႈ တီႈၸႃႉတေႃႇႁွတ်ႈတီႈသုတ်း ၶႅၼ်းတေႃႈပၼ်တၢင်းလီမင်ႇၵလႃႇသေၵမ်းၶႃႈ။ ဢိင်သွၼ်ပိူင်ၼႃႇမၸဝ်ႈယေႇသုၶရိၸ်ႈသေလႄႈ လဝ်ႈယွၼ်းသူးတွင်းတီႈၶႃႈ ပေႃႈၽြႃးၸဝ်ႈတီႈၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ၶႃႈႁဝ်း ၵူၼ်းတင်းၼမ်တႄႉ တေႁူႉဝႆႉၶႃႈၼေႃႈ။ ဢၼ်တေႃႈလဵဝ်ၼႆႉ ပဵၼ်သိုၵ်းပဵၼ်သိူဝ်ၶႃႈၼေႃႈ ၼႂ်းၵမ်ႇၽႃႇလေႃးၵတေႃႈလဵဝ်ၼႆႉ မၢင်ၵေႃႉႁဝ်းႁၢမ်ႈဝႃႈ သိုၵ်းၵမ်ႇၽႃႇပွၵ်ႈသၢမ် ပဵၼ်မႃးယဝ်ႉၼႆၵေႃႈမီးၶႃႈၼေႃႈ။ မၼ်းပဵၼ်ၵႂႃႇမိူဝ်ႈပၢတ်ႈပူၼ်ႉ ဝၼ်းသၼေႇၼၼ်ႉၶႃႈယဝ်ႉၼေႃႈ။ ဝၼ်းသၼေႇ ပၢတ်ႈၼႆႉ ႁဝ်းပေႃးတဵမ်ၼိုင်ႈပၢတ်ႈၶႃႈ ႁဝ်းတဵမ် 7 ဝၼ်းၶႃႈ ဝၼ်းမိူဝ်ႈၼႆႉၼေႃႈ။ ပေႃးႁဝ်းၶႃႈၶိုၼ်းမႃးတူၺ်းၼႆ ဢၼ်ပဵၼ်ဢမေႇရိၵၢၼ်ႇသေလႄႈ ဢီႇရၢၼ်ႇ ဢၼ်ဢိတ်ႇသရေးၶဝ်ၼႆႉၼေႃႈ ၶဝ်ၶဵင်ႇၵၼ်မႃးႁိုင်ၼႃႇၶႃႈၼေႃႈ။ တေမၼ်း တေႃႈလဵဝ်တႄႉ ၶဝ်ၵေႃႈတိုၵ်းၵၼ်ၼေႃႈ တိုၵ်းၵၼ်ၽၢႆႇၼိုင်ႈလႄႈၽၢႆႇၼိုင်ႈ တိုၵ်းၵၼ်သေလႄႈ လႆႈလူႉလႆႈသုမ်းတၢႆၵၼ်တင်းၼမ်ၵေႃႈမီးၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇဢၼ်ပီႈၼွင်ႉၶႃႈ ၽႂ်တေၼမ်တေလႆႈႁူႉၶႃႈၼေႃႈ။ ဢၼ်ထႅင်ႈၽၢႆႇၶႃႈၼေႃႈ ထႅင်ႈၽၢႆႇ ၵူၼ်းၸၢဝ်းၶိူဝ်းဢီႇရၢၼ်ႇၶဝ်ၼႆႉၼေႃႈ ဢၼ်ပဵၼ် ၶဝ်ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၶႃႈၼေႃႈ။ ၶဝ်ၵေႃႈလႆႈႁၼ်ဝီႇတီႇဢူဝ်ႇဢၼ်ၼိုင်ႈ ဢၼ်ဝႃႈ ဝေးမေႇၵႃႇ ၼႆၶႃႈၼေႃႈ ဝေးမေႇၵႃႇ ၼၼ်ႉ ၽြႃးပဵၼ်ၸဝ်ႈၼႆႉ ၽုၺ်ႇပၼ်သဵၼ်ႈတၢင်းႁဝ်းၶႃႈ တႃႇတေလႆႈ ဢၼ်ႁဝ်းၶႃႈ ဢၼ်ဢိုတ်းဝႆႉ ဢၼ်တၼ်ဝႆႉ ၸိူဝ်းၼၼ်ႉ ၽြႃးပဵၼ်ၸဝ်ႈၽုၺ်ႇပၼ်ၼႆၶႃႈၼေႃႈ။ ၵႂၢမ်းၼႆႉၵေႃႈ ၶဝ်ဢဝ်ၵႂၢမ်းၽႃႇသႃႇ ပႃႇသျၢၼ်ႇၼေႃႈ ဢၼ်ၶဝ်ၼၼ်ႉႁွင်ႉဝႆႉၵေႃႈ ၶဝ်ၵေႃႈလႆႈႁၼ်လႄႈ ၶဝ်ၵေႃႈ မိူဝ်ႈၼႆႉ ၶိုၼ်းမႃးၽုၺ်ႇၼႄပီႈၼွင်ႉၶႃႈ ၽၢႆႇတႆးၶႃႈ။ ၽၢႆႇတႆးၼႆႉ ၸိုင်တေပဵၼ်သြႃႇ ၶဝ်ၵေႃႈ ဢမ်ႇတွင်းၸိုဝ်ႈၶႃႈၼႃႇ ပိၼ်ႇၽႃႇသႃႇဝႆႉ ႁႂ်ႈမၼ်းပဵၼ်ၽၢႆႇတႆးၶႃႈၼႃႇ။ ၶဝ်တီႈ ဢၼ်ၼႆႉတႄႉ ၶဝ်သဵင်ၶႃႈသၢင်ႈဝႆႉႁေ တေမႃးၽုၺ်ႇၼႄပီႈၼွင်ႉၶႃႈ ၶႅၼ်းတေႃႈ သဵင်ၶႃႈဢမ်ႇပေႃးလီၼႆၵေႃႈ ၶႅၼ်းတေႃႈ ယိၼ်းၶၢမ်ႇသေ ထွမ်ႇၶႃႈၼေႃႈ။ ၵႂၢမ်းဢၼ်ၼႆႉ ၽူႈပိုတ်ႇတၢင်းၼႆၶႃႈ။ ၽၢႆႇဢင်းၵိတ်ႉႁွင်ႉဝႃႈ ဝေးမေႇၵႃႇ ၼႆၶႃႈၼေႃႈ။ ၸဝ်ႈယူႇၼႂ်းတူင်ႇၼိုင်ႈၵႄႈၵၢင်ႁၢဝ် ၶႃႈယွင်ႈယေႃးၸဝ်ႈ ၶႃႈယွင်ႈယေႃးၸဝ်ႈ ၸဝ်ႈယူႇၼႂ်း ၸဝ်ႈႁဵတ်းၵၢၼ်တီႈၼႆႈ။ ၶႃႈယွင်ႈယေႃးၸဝ်ႈ ၶႃႈယွင်ႈယေႃးၸဝ်ႈ ၸဝ်ႈယူႇၼႂ်းတုမ်ႉတိူဝ်ႉၸႂ်ၵူႈဢၼ် ၶႃႈယွင်ႈယေႃးၸဝ်ႈ ၶႃႈယွင်ႈယေႃးၸဝ်ႈ ၸဝ်ႈယူႇၼႂ်းယႃႈႁၢႆၸႂ်ၵူႈဢၼ် ၶႃႈယွင်ႈယေႃးၸဝ်ႈ ၶႃႈယွင်ႈယေႃးၸဝ်ႈ ၸဝ်ႈပဵၼ်ၽူႈပိုတ်ႇတၢင်ႇ ၽူႈႁဵတ်းတၢင်းလီဢၢမ်း ၽူႈၵဵပ်းၵႂၢမ်းၵတိ သႅင်လႅင်းၼႂ်းလပ်းသိင်ႇ ၸဝ်ႈၶႃႈ ၼၼ်ႉပဵၼ်တီႈၸဝ်ႈပဵၼ် ၸဝ်ႈပဵၼ်ၽူႈပိုတ်ႇတၢင်ႇ ၽူႈႁဵတ်းတၢင်းလီဢၢမ်း ၽူႈၵဵပ်းၵႂၢမ်းၵတိ သႅင်လႅင်းၼႂ်းလပ်းသိင်ႇ ၸဝ်ႈၶႃႈ ၼၼ်ႉပဵၼ်တီႈၸဝ်ႈပဵၼ် ၸဝ်ႈယူႇၼႂ်းလႅၵ်ႈလၢႆႈၵူႈၽဝ ၶႃႈယွင်ႈယေႃးၸဝ်ႈ ၶႃႈယွင်ႈယေႃးၸဝ်ႈ ၸဝ်ႈယူႇၼႂ်းယုတ်ႈယႃႈၸႂ်ၵူႈဢၼ် ၶႃႈယွင်ႈယေႃးၸဝ်ႈ ၶႃႈယွင်ႈယေႃးၸဝ်ႈ ၸဝ်ႈယူႇၼႂ်းတုမ်ႉတိူဝ်ႉၸႂ်ၵူႈဢၼ် ၶႃႈယွင်ႈယေႃးၸဝ်ႈ ၶႃႈယွင်ႈယေႃးၸဝ်ႈ ၸဝ်ႈယူႇၼႂ်းယႃႈႁၢႆၸႂ်ၵူႈဢၼ် ၶႃႈယွင်ႈယေႃးၸဝ်ႈ ၶႃႈယွင်ႈယေႃးၸဝ်ႈ ၸဝ်ႈပဵၼ်ၽူႈပိုတ်ႇတၢင်ႇ ၽူႈႁဵတ်းတၢင်းလီဢၢမ်း ၽူႈၵဵပ်းၵႂၢမ်းၵတိ သႅင်လႅင်းၼႂ်းလပ်းသိင်ႇ ၸဝ်ႈၶႃႈ ၼၼ်ႉပဵၼ်တီႈၸဝ်ႈပဵၼ် ၸဝ်ႈပဵၼ်ၽူႈပိုတ်ႇတၢင်ႇ ၽူႈႁဵတ်းတၢင်းလီဢၢမ်း ၽူႈၵဵပ်းၵႂၢမ်းၵတိ သႅင်လႅင်းၼႂ်းလပ်းသိင်ႇ ၸဝ်ႈၶႃႈ ၼၼ်ႉပဵၼ်တီႈၸဝ်ႈပဵၼ် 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 ၸဝ်ႈပဵၼ်ၽူႈပိုတ်ႇတၢင်ႇ ၽူႈႁဵတ်းတၢင်းလီဢၢမ်း ၽူႈၵဵပ်းၵႂၢမ်းၵတိ သႅင်လႅင်းၼႂ်းလပ်းသိင်ႇ ၸဝ်ႈၶႃႈ ၼၼ်ႉပဵၼ်တီႈၸဝ်ႈပဵၼ် ၸဝ်ႈပဵၼ်ၽူႈပိုတ်ႇတၢင်ႇ ၽူႈႁဵတ်းတၢင်းလီဢၢမ်း ၽူႈၵဵပ်းၵႂၢမ်းၵတိ သႅင်လႅင်းၼႂ်းလပ်းသိင်ႇ ၸဝ်ႈၶႃႈ ၼၼ်ႉပဵၼ်တီႈၸဝ်ႈပဵၼ် မိူဝ်ႈၶႃႈဢမ်ႇႁၼ်သၢႆဢၼ်လႅင်းၸဝ်ႈတူင်ႇၼိုင် မိူဝ်ႈၶႃႈဢမ်ႇႁူႉတူဝ်သင်လႄႈၸဝ်ႈတူင်ႇၼိုင် ၸဝ်ႈဢမ်ႇတွၼ်ႈၵိုတ်း ၸဝ်ႈဢမ်ႇတွၼ်ႈၵိုတ်းႁဵတ်းၵၢၼ် ၸဝ်ႈဢမ်ႇတွၼ်ႈၵိုတ်း ၸဝ်ႈဢမ်ႇတွၼ်ႈၵိုတ်းႁဵတ်းၵၢၼ် မိူဝ်ႈၶႃႈဢမ်ႇႁၼ်သၢႆဢၼ်လႅင်းၸဝ်ႈတူင်ႇၼိုင် မိူဝ်ႈၶႃႈဢမ်ႇႁူႉတူဝ်သင်လႄႈၸဝ်ႈတူင်ႇၼိုင် ၸဝ်ႈဢမ်ႇတွၼ်ႈၵိုတ်း ၸဝ်ႈဢမ်ႇတွၼ်ႈၵိုတ်းႁဵတ်းၵၢၼ် ၸဝ်ႈဢမ်ႇတွၼ်ႈၵိုတ်း ၸဝ်ႈဢမ်ႇတွၼ်ႈၵိုတ်းႁဵတ်းၵၢၼ် ၽူႈပိုတ်ႇတၢင်ႇ ၽူႈႁဵတ်းတၢင်းလီဢၢမ်း ၽူႈၵဵပ်းၵႂၢမ်းၵတိ သႅင်လႅင်းၼႂ်းလပ်းသိင်ႇ ၸဝ်ႈၶႃႈ ၼၼ်ႉပဵၼ်တီႈၸဝ်ႈပဵၼ် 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 ၼၼ်ႉပဵၼ်တီႈၸဝ်ႈပဵၼ်။ ဢေႃႈၶႃႈ ၵႂၢမ်းဢၼ်ၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်းၶႃႈၼေႃႈ ၽြႃးပဵၼ်ၸဝ်ႈၼႆႉ ၽုၺ်ႇပၼ်သဵၼ်ႈတၢင်းႁဝ်းၶႃႈၼေႃႈ သဵၼ်ႈတၢင်းႁဝ်းၶႃႈ တႃႇတေၵႂႃႇ တႃႇတေပႆ။ ဝၼ်းတႃႇမိူဝ်းၼႃႈမႃး တေမႃးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈလႆႈႁၼ်ၵႃႈတီႈမိူင်းဢီႇရၢၼ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽၢႆႇ ဢၼ်ပဵၼ် ပႃႇတႃႇယီႇ ဢၼ်ပဵၼ်ဢိတ်ႉသလၢမ်ႇၶဝ်ၼႆႉ ၶဝ်ၼိၵ်ႉၸၢၵ်ႈငႅၼ်းသႄးၵၼ်ၼႃႇလႄႈ ဢၼ်ပဵၼ်ပၢႆးလႅၵ်ႈလၢႆႈ ဢၼ်ပဵၼ်ယုမ်ႇယမ်ၸဝ်ႈၶရိတ်ႉသေလႄႈ ပဵၼ်ၶရိတ်ႉယၢၼ်ႇမႃးၵေႃႈ မီးၵမ်ႈၼမ်ၼႆၶႃႈၼေႃႈ။ တႄႇဝႃႈ ၶဝ်ဝႃႈ sorry ၶဝ်ဝႃႈၸိူင်ႉၼႆၶႃႈၼေႃႈ ၼႂ်း underground ၶဝ်ၼေႃႈ underground ဢၼ်ဝႃႈၼၼ်ႉ မၼ်းၸင်ႇဝႃႈ ၶဝ်လၵ်ႉလၵ်ႉလွမ်လွမ်သေ ဝႆႈၽြႃးၼႂ်းႁိူၼ်းၼၼ်ႉၵေႃႈ မႅပ်ႈဝႆႉၸိူင်ႉၼၼ်ၶႃႈၼေႃႈ။ ပေႃးဝႃႈတႄႉတႄႉၼႆႉ မၼ်းၶဝ်ဢမ်ႇႁဵတ်းပေႃႇပေႃႇတဵၼ်ႇတဵၼ်ႇ ၶဝ်ဢမ်ႇႁႂ်ႈပိူၼ်ႈႁူႉၶႃႈၼေႃႈ။ တႄႇဝႃႈ ၼိုင်ႈ ၶဝ်လႆႈၶၢမ်ႇၼိၵ်ႉၸၢၵ်ႈငႅၼ်းသေၵႃႈႁိုဝ် ၼမ်ၵႃႈႁိုဝ် သမ်ႉၸၢင်ႈ ၶဝ်ၵေႃႈလႅၵ်ႈလၢႆႈ ပဵၼ်ပၢႆးလႅၵ်ႈလၢႆႈမႃးၵေႃႈ ၼမ်ၶၼၢတ်ႈ မၼ်းဝႃႈၸိူင်ႉၼၼ်ၶႃႈၼေႃႈ။ ပေႃးႁဝ်းၶႃႈၶိုၼ်းမႃးတူၺ်းၼႆ မၼ်းပဵၼ်ၸိူင်ႉၼၼ်ၶႃႈ။ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈႁဵတ်းၵၢၼ်ၶႃႈ၊ ၽြႃးပဵၼ်ၸဝ်ႈၽုၺ်ႇပၼ်သဵၼ်ႈတၢင်းၶႃႈ။ ၵမ်ႈၼမ်ၵေႃႈ ဢၼ်ပဵၼ်ၵူၼ်းဢၼ်ယုမ်ႇမၢတ်ႈၶဝ်ၼႆႉ ၶဝ်ႁၼ်ဝႃႈ ဢၼ်ပဵၼ်ႁူဝ်ၼႃႈၶဝ် ဢၼ်လႆႈၺႃးဢဝ်တၢႆၵႂႃႇၼႆႉ ႁူဝ်ၼႃႈဢၼ်ပဵၼ်မိူင်းၶဝ်တေႃႈလဵဝ်ၼႆႉၵေႃႈ လႆႈၵူၼ်ႇပင်းၵႂႃႇၸိူင်ႉၼႆၼႆႉၵေႃႈ ၶဝ်ၵေႃႈဝႃႈၸိူင်ႉႁိုဝ်ၼႆ ၶဝ်ၵေႃႈ ဢၼ်ၶဝ်ယွၼ်းသူးၼၼ်ႉ ပဵၼ်မႃး ဝႃႈၸိူင်ႉၼၼ်ၵေႃႈမီးၶႃႈၼေႃႈ။ ဢၼ်ၼႆႉတႄႉ ပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈ တႅပ်းတတ်းပၼ်လႆႈၶႃႈၼေႃႈ။ မၼ်းပဵၼ်လွင်ႈႁၢႆႉမႃးႁႃႉ မၼ်းတေပဵၼ်လွင်ႈလီမႃးၼႃႇ ႁဝ်းၶႃႈၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ ယွၼ်ႉသင်ၶႃႈလႃႇၼႆ တင်းသဵင်ႈတင်းမူတ်းၼႆႉ ႁဝ်းၶႃႈ ဢမ်ႇလၢတ်ႈလႆႈဝႃႈ ပဵၼ်ဢၼ်လႂ်ဢၼ်လႂ်ၶႃႈၼေႃႈ။ ယွၼ်ႉသင်ၶႃႈလႃႇၼႆ ၽြႃးပဵၼ်ၸဝ်ႈၵူၺ်းၶႃႈဢေႃႈ။ ဢၼ်ယိပ်းၵမ်လႆႈတင်းမူတ်း ၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၵူၺ်းၶႃႈ။ ဢၼ်တႃႇတေႁဵတ်းပဵၼ်လႆႈ ၵူႈၸိူဝ်ႉၵူႈမဵဝ်းၼႆႉၼေႃႈ။ ၶႃႈၶႂ်ႈလၢတ်ႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈ ယွၼ်ႉပိူဝ်ႈဝႃႈ ဢၼ်သေ ဢၼ်တေႁေႃးတြႃးၼႆႉ ႁဝ်း ဢၼ်ႁေႃးၵႂၢမ်းသမ်ႇမႃႇၵျၢမ်းၼႆႉ ႁဝ်းၶႃႈ ယွၼ်ႉပိူဝ်ႈဢမ်ႇလႆႈၽိတ်ႈမွၵ်ႇဝႆႉၶႃႈၼေႃႈ။ ၶမ်ႈၼႆႉတႄႉ ႁဝ်းၶႃႈတေဢဝ်ၶၢဝ်းယၢမ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ၶဝ်ႈမႃးၶမ်ႈၼႆႉ ဢမ်ႇၸႂ်ႈဝႃႈထွမ်ႇလၢႆလၢႆၵူၺ်းၶႃႈၼေႃႈ။ ပေႃးဝႃႈႁဝ်းၶႃႈ ၼႂ်းၸႂ်ႁဝ်းၶႃႈ ပေႃးဝႃႈႁၢင်ႈႁႅၼ်းဝႆႉ တႃႇတေၶၢမ်ႇသၢၵ်ႈသေႇၼႆၵေႃႈ ႁဝ်းၶႃႈမႃးလၢတ်ႈၼႄၵၼ်ၶႃႈၼေႃႈ။ မႃးလၢတ်ႈၼႄၵၼ် ပေႃးဝႃႈဢမ်ႇမီးၼႆၵေႃႈ ပႃႇတီႇမႃးၶႃႈၼေႃႈ။ ၵေႃႈၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ တႄႇဝႃႈ ဢၼ်လွင်ႈဢၼ်ႁဝ်းၶႃႈ တႃႇတေသူးတွင်းၼႆႉတႄႉ ႁဝ်းၶႃႈတေသႂ်ႇပႃးၶႃႈၼေႃႈ။ သူးတွင်းပုတ်ႉထဝၢၼ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ တေပဵၼ်မႃးၸိူင်ႉႁိုဝ် ႁဝ်းၵေႃႈဢမ်ႇႁူႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်သိုၵ်းပဵၼ်သိူဝ်ၵၼ် ၶၼ်ၼမ်ႉမၼ်းၼႆႉၵေႃႈ ၶိုၼ်ႈမႃးၶႃႈၼေႃႈ။ ၶဝ်လႆႈႁၼ်တႄႉ ပဵၼ်ၸိူင်ႉႁိုဝ်ၶႃႈလႃႇၼႆ တႃႇတေၵႂႃႇသႂ်ႇၼမ်ႉမၼ်းၼႆႉၵေႃႈ ၶၼ်ၸႂ်ၶႃႈၼႆ တေႃႈလဵဝ်ၼႆႉ လႆႈတၢၼ်းသီႇၵၼ်ၵေႃႈၼမ် ဢမ်ႇၸႂ်ႈဝႃႈ မိူင်းမၢၼ်ႈတီႈလဵဝ်ၵူၺ်းၶႃႈ၊ မိူင်းထႆးၵေႃႈပဵၼ် ႁၢမ်ႈဝႃႈၸိူင်ႉၼၼ်ၶႃႈၼေႃႈ။ ယွၼ်ႉဝႃႈ ၵႃႈၼမ်ႉမၼ်းၶိုၼ်ႈမႃး မၼ်းဢမ်ႇၸႂ်ႈတီႈလဵဝ်ၵူၺ်းၶႃႈ၊ ၼႂ်းၵမ်ႇၽႃႇ ၵူႈတီႈၵူႈတီႈၶႃႈ တီႈႁဝ်းၶႃႈယူႇၼႆႉၵေႃႈ မၼ်းၵေႃႈၶိုၼ်ႈမႃးၶႃႈ။ ပေႃးဝႃႈ ၵႃႈၼမ်ႉမၼ်းၶိုၼ်ႈမႃးယဝ်ႉ တေပဵၼ်ဢီႈသင်ၶႃႈလႃႇၼႆ ၵူႈၸိူဝ်ႉၵူႈမဵဝ်းၵေႃႈ ၵႃႈတေၶိုၼ်ႈမႃးၶႃႈ။ ၶဝ်ႈၼမ်ႉတၢင်းၵိၼ် တင်းသဵင်ႈတင်းမူတ်း ၵႃႈတေၶိုၼ်ႈမႃးသေ ႁၢမ်ႈတေယူႇယၢပ်ႇၶႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၶႂ်ႈသူးတွင်းပၼ်လွင်ႈၸိူဝ်းၼႆႉၶႃႈၼေႃႈ။ လိူဝ်သေၼၼ်ႉၵေႃႈၶႃႈၼေႃႈ ပႃႇသၢင်ႇပုတ်ႉႁဝ်းၶႃႈ ဢမ်ႇယူႇလီၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ တႄႇဝႃႈ ပႃႇသၢင်ႇပုတ်ႉႁဝ်းၶႃႈၵေႃႈ ၶတ်းၸႂ်ၶႃႈ မႃးထွမ်ႇယူႇၶႃႈ ဝၼ်းမိူဝ်ႈၼႆႉ။ ႁဝ်းၶႃႈလႆႈသူးတွင်းပၼ် ပုတ်ႉထ ပႃႇသၢင်ႇပုတ်ႉႁဝ်းၶႃႈၶႃႈၼေႃႈ။ ၼင်ႇႁိုဝ် ပုၼ်ႈၵူႈ ၽြႃးပဵၼ်ၸဝ်ႈၼေႃႈ ဢၼ်လႆႈၶၢမ်ႇတၢႆပုၼ်ႈတႃႇႁဝ်းၶႃႈ တင်းၸဵပ်းတင်းသႅပ်ႇ ၼိူဝ်သဝ်လၵ်းမႃးဝိုၼ်း ၼိူဝ်သဝ်လၵ်းဝႃးမိုဝ်းၼၼ်ႉ လွင်ႈတၢင်းၸဵပ်းတင်းသႅပ်ႇမၼ်းၸဝ်ႈၼၼ်ႉ ႁႂ်ႈယႃပၼ်ၼႃႇ ႁႂ်ႈပႃႇသၢင်ႇပုတ်ႉႁဝ်းၶႃႈ ယူႇလီမႃးၶိုၼ်းၼႆ ယွၼ်းသူးပၼ်ၶႃႈၼေႃႈ။ ၶႃႈၶႂ်ႈၽိတ်ႈမွၵ်ႇ ပီႈၼၢင်းႁွမ်တိပ်ႉႁဝ်းၶႃႈၶႃႈၼေႃႈ ႁႂ်ႈယွၼ်းသူးပၼ်ၶႃႈ။ မိူဝ်ႈၶႃႈ ဢိၼ်ႇထႃႇၼႅတ်ႉလၢႆးတူၵ်းၵႂႃႇလႄႈ ဢေႃႈ သြႃႇၸၢႆးလူင် ႁိုဝ် လူသူးတွင်း ဢထူးသူးတွင်းဢႃႈ ၶိင်ႇၼႆႉ။ ဢေႃႈၶႃႈ ၶႃႈ ဢထူးသူးတွင်းၶႃႈ။ ဢေႃႈၶႃႈ ဢၼ် Good morning ၶႃႈ ပီႈၵေႇတိ မီးဢၼ်တၢင်း တၢင်ႇတႄႉ ဢၼ်သူးတွင်းယူႇၶႃႈ။ မႃးမီးၶႃႈ thank you ၶႃႈ။ ႁႄႇလူဝ်ႇ ဢေႃႈ။ ဢေႃႈၶႃႈ ယွၼ်းသူးပၼ် ၸင်ႇမိူဝ်ႈၵႆႈၶႃႈၼေႃႈ ပႃႇသၢင်ႇပုတ်ႉႁႄ တေႃႈလဵဝ် ဢၼ် ၵူႈၸိူဝ်ႉၵူႈမဵဝ်းၶႃႈ လွင်ႈ ဢၼ်ပဵၼ်သူးၸူး ယွၼ်ႉပိူဝ်ႈဝႃႈ ပၢင်တိုၵ်းၼႆႉၶႃႈၼေႃႈ။ ယွၼ်းသူးပၼ် တေပဵၼ်မႃးၸိူင်ႉႁဝ်းၶႃႈ ၵေႃႈဢမ်ႇႁူႉသေတႃႉၵေႃႈ ယွၼ်းသူးပၼ်ၶႃႈ။ တေၸိူင်ႉၼၼ်ၵႃႈၶႃႈၼေႃႈ။ သြႃႇမႃးၶဝ် ဢၼ်ဢွၵ်ႇဝႆႉ ဢေႇဝၼ်ႇၵေႇလိၶႃႈၼေႃႈ ႁဝ်းၶႃႈၵေႃႈၸႂ်လႆႈ မိူၼ်ၸိူင်ႉဝႃႈ သြႃႇၸၢႆးထုၼ်းၸဵင်ႇၶဝ် သြႃႇၸၢႆးသၢႆငိုၼ်းၶဝ် သြႃႇၸၢႆးသႅင်ႁၢၼ်ၶဝ်ၶႃႈၼေႃႈ။ လိူဝ်သေၼၼ်ႉၵေႃႈ သြႃႇမႃးၶဝ် ဢၼ်ဢွၵ်ႇ ဢေႇဝၼ်ႇၵေႇလိ ႁူင်းမွၵ်ႇလၢတ်ႈၼႄၵႂၢမ်းတြႃးၽြႃးပဵၼ်ၸဝ်ႈ ၸိူင်ႉၼၼ်ၶႃႈၼေႃႈ ႁဝ်းၶႃႈၵေႃႈၸႂ်လႆႈသေ ယွၼ်းသူးတွင်းပၼ်ၶဝ်ၶႃႈ။ ႁႄႇလူဝ်ႇ သြႃႇၸၢႆးလူင် မိူဝ်ႈၵႆႈလၢတ်ႈသင်ဝႆႉ ဢမ်ႇႁူႉ ဢမ်ႇလႆႈငိၼ်းၵႄႈ ဢၼ်ဢိၼ်ႇထႃႇၼႅတ်ႉလၢႆးမၼ်းတူၵ်းၵႂႃႇလႄႈ။ ဢေႃႈၶႃႈ ဢေႃႈၶႃႈ မိူၼ်ၸိူင်ႉၶႃႈလၢတ်ႈဝႆႉ မိူဝ်ႈႁဝ်းၶႃႈပႆႇတႄႇပၢင်ၵုမ်ၶႃႈၼေႃႈ။ ၸႅၼ်ႇၼရႄႇၶႃႈ ၸႅၼ်ႇၼရႄႇ ဢေႃႈၶႃႈ ယွၼ်းသူးပၼ်ၶႃႈ။ ဢေႃႈၶႃႈ ၶႃႈၼႆႉ ၶႃႈတေၽတ်းၸမ်ႉလိၵ်ႈဢၼ်ၼိုင်ႈလႄႈ တေသူးတွင်းၶႃႈ။ ရူဝ်းမ ဢၶၢၼ်းလူင် 8 ဢၶၢၼ်းဢွၼ်ႇ 2။ ရူဝ်းမ ဢၶၢၼ်းလူင် 8 ဢၶၢၼ်းဢွၼ်ႇ 2။ လွင်ႈဝၼ်းၸမ်ႉ တြႃးဝိၺိၺ်ႇၸဝ်ႈ ဢၼ်ႁႂ်ႈႁဝ်းဢသၢၵ်ႈလိပ်းၼႂ်းၸဝ်ႈယေႇသုၶရိၸ်ႈၼၼ်ႉ ပွႆႇလွတ်ႈသေၵႂႃႇတီႈဢပျတ်ႈတြႃး ဢိၵ်ႇတင်း တြႃးတၢင်းတၢႆယဝ်ႉဢေႃႈ။ တေသူးတွင်းၶႃႈ။ ပေႃႈၸဝ်ႈႁဝ်းၶႃႈ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်တီႈၶႃႈ။ ပေႃႈၸဝ်ႈႁဝ်းပဵၼ်ၽြႃးၼိူဝ်ၽြႃး ၸဝ်ႈၼိူဝ်ၸဝ်ႈလႄႈ ဢုပ်ႉပိူင်ႇဢုပ်ႉထိင်းၼႂ်းၵမ်ႇၽႃႇလေႃးၵ တင်းသဵင်ႈတင်းလၢႆ။ ၸဝ်ႈႁဝ်းပဵၼ်ၸဝ်ႈမဵတ်ႉတႃႇ ၽႄႈမႅင်ႇပၼ်တႃႇၵူႈၵေႃႉ။ ၸဝ်ႈႁဝ်းပဵၼ်ၸဝ်ႈၵႄႇၶျွတ်ႈၼၼ်ႉလႄႈ ၶႃႈၶႂ်ႈယွၼ်းသူးတွင်းတႃႇမိူဝ်ႈၼႆႉ ဢၼ်ႁဝ်းၶႃႈလႆႈမႃးႁဵတ်းဝတ်ႉၵူဝ်းၵွႆႇၼႂ်းၸုမ်းဢွၼ်ႇလၢႆးၵေႃႈ တၢင်ႇၵျေးၸူးၸဝ်ႈႁဝ်းသေလႄႈ ဢၼ်ၵူၼ်းတီႈလႆႈၶဝ်ႈမႃးၵေႃႈ ႁႂ်ႈလႆႈမီးတၢင်းဢၼ်ၶိင်ႇၶၢဝ်းယၢမ်း ၶုၵ်းၸႂ်လႆႈ ၶိင်ႇၶၢဝ်းယၢမ်းၶိင်ႇၼႆႉလႄႈ ႁႂ်ႈၶဝ်ႈမႃးႁဵတ်းဝတ်ႉၵူဝ်းၵွႆႇၸွမ်းၵၼ်။ ယဝ်ႉၵေႃႈ ၵူၼ်းဢၼ်တီႈတူၺ်းၶိုၼ်းၼႂ်းတီႈၾဵတ်ႉပုၵ်ႉ လၢႆႉၵေႃႈ ႁႂ်ႈလႆႈမီးတၢင်းဢၼ်ပွင်ႇၸႂ်ၼၼ်ႉၸႂ် ႁႂ်ႈမႆႈမီးၼမ်ႉၼိုင်ႈၸႂ်လဵဝ်ၵၼ် လႆႈမႃးဢုမ်ႈတုမ်သူးတွင်းပၼ်တီႈ တႃႇဝၢၼ်ႈမိူင်း တႃႇလေႃးၵၵမ်ႇၽႃႇ တင်းမူတ်းတင်းသဵင်ႈၼႆႉၵေႃႈ မီးဢၼ်တင်းၼမ်ႉၼိုင်ႈၸႂ်လဵဝ်ၵၼ်ၼႆလႄႈ ပုင်ႈၽွမ်ႉၸွမ်းၵၼ်သဵင်ႈလႄႈ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈမႃးလူင်း ၸႂ်လူင်းမႃး ႁႂ်ႈလႆႈမႃးသူၼ်းပၼ်တႃႇ ၼႂ်းၸႂ်ၵူႈၵေႃႉ ႁႂ်ႈလႆႈမီးတၢင်းဢၼ်ပွင်ႇၸႂ်ဢၼ်မႂ်ႇ ႁႂ်ႈလႆႈမီးတၢင်းႁူႉဢၼ်မႂ်ႇ ၼႂ်းၽြႃးပဵၼ်ၸဝ်ႈတီႈၶႃႈ။ ၶႃႈၶႂ်ႈယွၼ်းၶျႃႉဝၢင်းဢပျတ်ႈၵူၼ်းႁဝ်းတင်းမူတ်းတင်းသဵင်ႈ တေႃႈလဵဝ်ၼႆႉၵေႃႈ မီးပဵၼ်သိုၵ်းပဵၼ်သိူဝ်ၵၼ် တီႈမိူင်းၵမ်ႇၽႃႇတင်းသဵင်ႈ တင်းဢိတ်ႇသရေး တင်းဢီႇရၢၼ်း တင်းဢမေႇရိၵႃႇ ဢၼ်ပဵၼ်သိုၵ်းပဵၼ်သိူဝ်ၼႆႉၵေႃႈ ၶဝ် ဢၼ်ၵူၼ်းမိူင်းယႂ်ႇၸိူဝ်းၼႆႉ ၶဝ်ၶႂ်ႈၼႄဢႃႇၼႃႇ ဢၼ်ၶိူင်ႈၸၢၵ်ႈၶဝ် ဢၼ်လီၸိူင်ႉႁိုဝ်ၼႆၵေႃႈ ႁႂ်ႈလႆႈမီးတၢင်းဢၼ်ႁူႉမဵတ်ႉတႃႇၸဝ်ႈႁဝ်း ၽႄႈမႅင်ႇပႃႇၵူႈၵေႃႉ ႁႂ်ႈလႆႈမီးၶဝ်ႈၸႂ်တၢင်းႁၵ်ႉမဵတ်ႉတႃႇႁႂ်ႈလႄႈ ဢၼ်ပဵၼ်သိုၵ်းပဵၼ်သိူဝ်ၼႆႉၵေႃႈ ယွၼ်ႉပိူဝ်ႈဢၼ်ပဵၼ်မႃးၼႆႉၵေႃႈ ပဵၼ်တၢင်းယၢပ်ႇတႃႇဝၢၼ်ႈမိူင်း တီႈၵူႈတီႈၵူႈလႅၼ် တေႃႈလဵဝ်ၼမ်ႉမၼ်း ဢၼ်တီႈၸႂ်ႉတီႈသွႆၵေႃႈ တီႈယၢပ်ႇၵႂႃႇ တီႈၵူႈတီႈၵူႈမိူင်းၼႆလႄႈ ဢၼ်တႃႇၼမ်ႉမၼ်းယၢပ်ႇၽိုတ်ႇမႃးၼႆၵေႃႈ ဢၼ်တၢင်းၵိၼ်တၢင်းဝႃႈၵေႃႈၶိုၼ်ႈ ၵႃႈမၼ်းၵေႃႈၶိုၼ်ႈမႃးၶိုၼ်ႈၶႃႈယဝ်ႉ လႄႈၵူၼ်းမိူင်းၼႆႉၵေႃႈ တုၵ်ႉၶ ဢၼ်မီး ၵူၼ်းဢၼ်ပႂ်ႉယူႇၸိူဝ်းၼႆႉ ဢၼ်တီႈၵႂႃႇႁဵတ်းၵၢၼ် တီႈၵႂႃႇႁဵတ်းဢၼ်လွင်ႈၶိူင်ႈၸၢၵ်ႈသင်သင်ၵေႃႈ တေလႆႈၸႂ်ႉသွႆဢၼ်ၼမ်ႉမၼ်းၼႆႉၵေႃႈ မၼ်းၵေႃႈယၢပ်ႇၽိုတ်ႇမႃးယဝ်ႉၶႃႈ။ ၵမ်ႇၽႃႇလေႃးၵၼႆႉၵေႃႈ တိုၵ်ႉတီႈဢၼ် ၼႂ်းဢၼ်ၵျေးၸူးၸဝ်ႈႁဝ်းၼႆႉၵေႃႈ တေသဵင်ႈတီႈသုတ်းယဝ်ႉလႄႈ တေၶဝ်ႈၼႂ်းဢၼ်တီႈ ၵမ်ႇၽႃႇ ဢၼ်တီႈပဵၼ်သိုၵ်းၵၼ်ၼႆႉၵေႃႈ တေၽႅဝ်မႃးတီႈ end time season ၼႆၵေႃႈ ၶႃႈႁဝ်းၶႃႈ ၶႂ်ႈယွၼ်း ၶျႃႉဝၢင်းဢပျတ်ႈ တင်းၵူၼ်းၼႂ်းလူၵ်ႈတင်းလၢႆ ႁႂ်ႈလႆႈမီးတၢင်းမဵတ်ႉတႃႇၸဝ်ႈႁဝ်း မႄးသွၼ်းၼႄတႃႇႁူဝ်ၸႂ်ၵူႈၵေႃႉ ႁႂ်ႈလႆႈၶဝ်မီးတၢင်းလွတ်ႈၽေးလွတ်ႈလၢၼ် တင်းသဵင်ႈတႃႇၵူႈၵေႃႉသေၵမ်းၶႃႈ။ ပေႃႈၸဝ်ႈၶႃႈ ၶႃႈၶႂ်ႈယွၼ်းသူးပၼ်တႃႇ ၵူၼ်းမိူင်း ဢၼ်တေလႆႈပၢႆႈၵႂႃႇ ဢၼ်တေလႆႈပဵၼ်သိုၵ်းၵႂႃႇ လႆႈပၢႆႈၵႂႃႇၼၼ်ႉၵေႃႈ ႁႂ်ႈလႆႈမီးတၢင်းတီႈယူႇတီႈသဝ်းတီႈၵိၼ်ၼႆ ၽြႃးပဵၼ်ၸဝ်ႈမႄးၸွႆႈထႅမ်မႃးသႃႇပၼ် ဢၼ်ၵူၼ်းဢၼ်ၸွႆႈထႅမ် ၵူၼ်းဢၼ် လႆႈပၢႆႈသိုၵ်းပၢႆႈသိူဝ်ၼၼ်ႉၵေႃႈ ၶဝ်မီးတၢင်းလီမင်ႇၵလႃႇ တေႃႇၸဝ်ႈႁဝ်း တၢင်းႁပ်ႉမႃးၸၢၵ်ႇၸဝ်ႈႁဝ်းသေလႄႈ ႁႂ်ႈလႆႈမႄးၽႄမႅင်ႇပၼ် တႃႇၵူၼ်းဢၼ်တုၵ်ႉဢၼ်ယၢပ်ႇသေၵမ်းၶႃႈ။ ႁႂ်ႈလႆႈၶဝ်မီးၸွႆႈထႅမ်မႃးသႃႇၵူႈၵေႃႉသေလႄႈ ၵူၼ်းဢၼ်လႆႈမီးၸဵပ်းမီးၼၢဝ် မီးၼႂ်းႁူင်းယႃၵေႃႈ ႁႂ်ႈလႆႈမီးတၢင်းဢၼ်မဵတ်ႉတႃႇႁၢင်ႈၸဝ်ႈႁဝ်း ဝိၺိၺ်ႇပုတ်ႉထၸဝ်ႈႁဝ်း ၸွႆႈမႄးႁႅၼ်းပဵၼ်တႄႉတႃႉ ၵူၼ်းဢၼ်ယူႇၸဵပ်းၶႆႈၼၢဝ်ၸိူဝ်းၼၼ်ႉၵေႃႈ ႁႂ်ႈလႆႈႁၢႆၵႂႃႇ ၼႂ်းၼႃႇမၸိုဝ်ႈသဵင်ၸဝ်ႈႁဝ်းသေလႄႈ ႁႂ်ႈၶဝ်လႆႈမီးတၢင်းဢၼ်ၸူမ်းသိူဝ်း လႆႈမီးတၢင်းဢၼ်ယုမ်ႇမၢတ်ႈ ၼႂ်းၼႃႇမၸိုဝ်ႈသဵင်ၸဝ်ႈႁဝ်း။ ၸဝ်ႈႁဝ်းပဵၼ်ၸဝ်ႈၵႄႇၶျွတ်ႈ ၸဝ်ႈဢၼ် ပေႃးပဵၼ်ဢၼ်ႁဵတ်းတၢင်းယၢပ်ႇ တၢင်းၽိုတ်ႇ တၢင်းယၢပ်ႇၼႆႉၵေႃႈ ႁႂ်ႈလႆႈႁၢႆ ၼႂ်းၼႃႇမၸဝ်ႈႁဝ်းသေလႄႈ ၶဝ်လႆႈမီးတၢင်းဢၼ်တၢင်ႇၵျေးၸူး တီႈၼႂ်းၼႃႇမၸဝ်ႈယေႇသု လဵဝ်ပႃးလဵဝ်ၵူၺ်းၶႃႈ။ ၶႂ်ႈၶေႃယွၼ်းသူးပၼ် တႃႇၵူၼ်းဢၼ်တေလႆႈမိူဝ်းဢွၵ်ႇ ႁေႃးဢွၵ်ႇပွၵ်ႇလၢတ်ႈ ဢေႇဝၼ်ႇၵလီႇၼႆႉၵေႃႈ ႁႂ်ႈၶဝ်လႆႈမီးတၢင်းဢၼ် တၢင်းႁၵ်ႉမဵတ်ႉတႃႇၸဝ်ႈႁဝ်း ၽႄမႅင်ႇပၼ် ဢၼ်ၵႂၢမ်းဢၼ်ဢေႇဝၼ်ႇၵလီႇတြႃး တီႈလႆႈၵႂႃႇႁပ်ႉၶၢမ်ႇၵူၼ်းတင်းမူတ်းတင်းသဵင်ႈၵေႃႈ ႁႂ်ႈၶဝ်လႆႈႁူႉပွင်ႇၸႂ်လႅင်းၸႂ် ၼႂ်းၼႃႇမၸိုဝ်ႈသဵင်ၸဝ်ႈႁဝ်းသေလႄႈ ႁႂ်ႈၶဝ်လႆႈမီးတၢင်းဢၼ်ယုမ်ႇမၢတ်ႈ ႁႂ်ႈၶဝ်လႆႈမီးတၢင်းဢၼ်လႅၵ်ႈလၢႆႈ ဢသၢၵ်ႈတိပ်းမႃးယုမ်ႇမၢတ်ႈ ၼႂ်းၼႃႇမၸိုဝ်ႈသဵင်ၸဝ်ႈႁဝ်းသေၵမ်းၶႃႈ။ ဢၼ်တီႈၼႂ်းမိူင်းဢီႇရၢၼ်း တီႈၼႂ်းမိူင်းဢၼ်ယုမ်ႇမၢတ်ႈၸဝ်ႈယေႇသုၼႆႉၵေႃႈ ဢၼ်ၵူၼ်းတီႈႁဵတ်းဢၼ်ၸဝ်ႈမီးတီႈ ဢၼ်တီႈတႂ်ႈလိၼ် ဢၼ်ဢၼ်ႇတႃႇၵရဝ်ႇၼႆႉၵေႃႈ ႁႂ်ႈၶဝ်လႆႈမီးမူတ်း ဝိၺိၺ်ႇမူတ်းၸၢင်ႇၸဝ်ႈ မႄးသွၼ်းၼႄတႃႇတီႈတၢင်းၶဝ် ဢၼ်ၶဝ်လႆႈႁဵတ်းၵႃႈ ဢၼ်ၶဝ်လႆႈသူးတွင်းၵႂႃႇၼၼ်ႉၵေႃႈ ၽြႃးပဵၼ်ၸဝ်ႈတေလႆႈမီးတၢင်းဢၼ်ၼႄတၢင်းသဵၼ်ႈတၢင်းလီပၼ်ၶဝ် တႃႇၵူၼ်းမိူင်းဢၼ်တေလႆႈမႃးယုမ်ႇမၢတ်ႈၸဝ်ႈယေႇသုၼႆႉၵေႃႈ ႁႂ်ႈၶဝ်လႆႈမီးတၢင်းဢၼ်ယုမ်ႇမၢတ်ႈ ၵႅၼ်ႇၶႅင် တႃႇဢသၢၵ်ႈၶဝ် ယဝ်ႉၵေႃႈ မီးတၢင်းဢၼ် တၢင်းလီမင်ႇၵလႃႇ တႃႇတီႈၶဝ် တီႈယူႇတီႈသဝ်းၼႆႉၵေႃႈ ႁႂ်ႈၶဝ်မီးတၢင်းလွတ်ႈၽေးလွတ်ႈလၢၼ်သေၵမ်းၶႃႈ။ ၶႃႈယွၼ်းသူးတွင်းပၼ် ဢၼ်လုၵ်ႈယိင်းႁၼ်ႇၼႃႇ လုၵ်ႈယိင်းသြႃႇၸၢႆးလူင်ၵေႃႈ ႁႂ်ႈလႆႈမီးတၢင်းဢၼ်ႁပ်ႉၶၢမ်ႇတီႈၼႃႇမၸဝ်ႈႁဝ်း။ ၸဝ်ႈႁဝ်းပဵၼ်ၵူၼ်းဢၼ် ပဵၼ်ဢၼ်ဢသႃႇၵမ်ႇပႃႇ ၵူၼ်းၶရီႇဢေးသျိၼ်းၼႆႉၵေႃႈ ႁႂ်ႈမီးတၢင်းဢၼ်သူၼ်းတေႃႇ လုၵ်ႈယိင်းႁၼ်ႇၼႃႇ ႁႂ်ႈလႆႈမီးတၢင်းလီမင်ႇၵလႃႇၶိုၼ်ႈမႃး ယဝ်ႉၵေႃႈ ႁႂ်ႈလႆႈတၢင်းႁၵ်ႉမဵတ်ႉတႃႇၸဝ်ႈႁဝ်း မႄးတိူဝ်ႉၸႂ်ပၼ်တႃႇလုၵ်ႈယိင်း ႁႂ်ႈလႆႈမီး လၢတ်ႈၵႂၢမ်းဢွၵ်ႇမႃးလႆႈႁေ ႁႂ်ႈလႆႈတၢင်းလီမင်ႇၵလႃႇ ၺၢၼ်ႇပိၺ်ႇၺႃႇၵေႃႈ တေလႆႈႁပ်ႉၶၢမ်ႇတီႈၸဝ်ႈယေႇသု ႁႂ်ႈလႆႈမီးတၢင်းဢၼ်သိူဝ်းၸႂ်တႃႇပေႃႈမႄႈပီႈၼွင်ႉတင်းသဵင်ႈတင်းမူတ်းၶႃႈ။ ၶႃႈယွၼ်းသူးပၼ်တႃႇ မုၼိၼ်ႇၺုတ်ႉၸၢင်ႇၸဝ်ႈ ပဵၵ်ႉသဵၵ်ႉပၼ်တႃႇၵူႈၵေႃႉမိူဝ်ႈၼႆႉ ဢၼ်တေလႆႈမႃး ၶၢမ်ႇသၢၵ်ႈသေႇ ဢၼ်တေလႆႈမႃးယွင်ႈယေႃးၵုင်ႇမုၼ်ၸဝ်ႈႁဝ်းၼႆႉၵေႃႈ ႁႂ်ႈလႆႈမီးတၢင်းဢၼ်သိူဝ်းၸႂ် ႁႂ်ႈလႆႈမီးတၢင်းလီမင်ႇၵလႃႇၸဝ်ႈႁဝ်း မႄးသွၼ်းတေႃႇတႃႇၵူႈၵေႃႉသေၵမ်း ႁႂ်ႈလႆႈၶိင်ႇၶၢဝ်းယၢမ်းၶိင်ႇၼႆႉၵေႃႈ ႁႂ်ႈၶဝ်လႆႈမႃးၶၢမ်ႇသၢၵ်ႈသေႇၼၼ်ႉ ပဵၼ်ဢၼ် ယွင်ႈယေႃးၵုင်ႇမုၼ်ၸဝ်ႈႁဝ်းသေလႄႈ ႁႂ်ႈလႆႈ ၵူၼ်းဢၼ်တေလႆႈထွမ်ႇၶိုၼ်းၵေႃႈ လႆႈႁူႉၸၵ်းဢၼ်ၼႃႇမၸဝ်ႈႁဝ်း ဢၼ်ႁဵတ်းပၼ်လႆႈၵႂႃႇတင်းမူတ်းတင်းသဵင်ႈၼႆၶႃႈဢေႃႈ။ ၶႃႈၶႂ်ႈ ပေႃႈၸဝ်ႈၶႃႈ ၶႃႈၶႂ်ႈယွၼ်းသူးတွင်းပၼ် သြႃႇသြႃႇမႃႉတင်းလၢႆ ဢၼ်လႆႈၶဝ်ႈမႃးတီႈၼႂ်းၸုမ်း ဢၼ်ၵႂႃႇႁေႃးဢွၵ်ႇပွၵ်ႇလၢတ်ႈ ဢေႇဝၼ်ႇၵလီႇ သြႃႇၸၢႆး သြႃႇ တင်းမူတ်းတင်းသဵင်ႈ သြႃႇၶဝ်တင်းမူတ်းတင်းသဵင်ႈၵေႃႈ ႁႂ်ႈၽြႃးပဵၼ်ၸဝ်ႈ ၸွႆႈထႅမ်မႃးသႃႇလႄႈ ၵႅင်ႈၶႄတႃႇဢၼ်တီႈတၢင်းယၢပ်ႇတၢင်းၽိုတ်ႇၶဝ် ဢၼ်ၶဝ်လႆႈမိူဝ်းၵႂႃႇ တင်းမူတ်းတင်းသဵင်ႈ တီႈၼႂ်းမိူင်းတႆးၵေႃႈဢမ်ႇၵႃး တီႈဢၼ်တီႈမိူင်းမၢၼ်ႈတင်းသဵင်ႈသဵင်ႈ ၶဝ်တေမိူဝ်းဢွၵ်ႇၼၼ်ႉၵေႃႈ ႁႂ်ႈၽြႃးပဵၼ်ၸဝ်ႈ မႄးၵႄႈႁႅင်ႈၵႅင်ႈၶႄၶၼ်ၶဝ် ဢၼ်တီႈတၢင်းယၢပ်ႇတၢင်းၽိုတ်ႇၼႆႉၵေႃႈ ႁႂ်ႈၽြႃးပဵၼ်ၸဝ်ႈ ပိုတ်ႇသဵၼ်ႈတၢင်းပၼ်ၶဝ်လႄႈ ၶဝ်လႆႈမိူဝ်းႁေႃးဢွၵ်ႇပွၵ်ႇလၢတ်ႈ ၽြႃးပဵၼ်ၸဝ်ႈ ၵႂၢမ်းဢၼ်ၼုၵ်ႉၶပတ်ႉတြႃး ၽြႃးပဵၼ်ၸဝ်ႈ ၵႂၢမ်းဢၼ်ဢေႇဝၼ်ႇၵလီႇၼႆႉၵေႃႈ ၽြႃးပဵၼ်ၸဝ်ႈမႄးႁႅၼ်းပၼ်သဵၼ်ႈတၢင်းၶဝ်တႃႇသေၵမ်းၶႃႈ။ ပေႃႈၸဝ်ႈၶႃႈ ဢၼ်ၶႃႈၶႂ်ႈယွၼ်းသူးတင်းမူတ်းတင်းသဵင်ႈၼႆႉၵေႃႈ ဢမ်ႇပေႉဝႃႈပေႉၸုင်ၶႃႈ။ တႄႉ ပေႃးၽြႃးပဵၼ်ၸဝ်ႈႁူႉဝႃႈ ဢၼ်ၼႂ်းၵမ်ႇၽႃႇၼႆႉ လူဝ်ႇသင်ၶိင်ႇလႂ်ၼႆႉ ၽြႃးပဵၼ်ၸဝ်ႈတေလႆႈမီးႁဵတ်းၵၢၼ်ပၼ်တႃႇ မႃးသႃႇပၼ်တႃႇၵူႈၵေႃႉၼႆၵေႃႈ ၽြႃးပဵၼ်ၸဝ်ႈ မႄးႁႅၼ်းၸွႆႈထႅမ်သဵၼ်ႈတၢင်းတႃႇၵူႈၵေႃႉသေၵမ်း ႁႂ်ႈလႆႈမီးတၢင်းလီမင်ႇၵလႃႇ ႁႂ်ႈလႆႈမီးတၢင်းဢၼ်ပူၼ်ႉဢၼ်ၸဵပ်းၶႆႈၼၢဝ်ၸိူဝ်းၼႆႉၵႂႃႇ ႁႂ်ႈလႆႈမီးတၢင်းၵိၼ်တၢင်းယဝ်ႉ တၢင်းသူႇ တၢင်းယူႇတၢင်းၵိၼ် တုင်းၵူႈမီးၵူႈဝၼ်းၼႆၵေႃႈ ၽြႃးပဵၼ်ၸဝ်ႈ ၵျေးၸူးၽြႃးပဵၼ်ၸဝ်ႈယႂ်ႇမျၢတ်ႈၼႃႇသေလႄႈ ၶႃႈၶႂ်ႈယွၼ်းဢၢပ်ႈတင်းမူတ်းတင်းသဵင်ႈၼႂ်းမိုဝ်းၸဝ်ႈႁဝ်းလႄႈ ဢလူဝ်ႇတေႃႇၸဝ်ႈႁဝ်း ႁႂ်ႈလႆႈမီးပေႉဝႃႈပေႉသူင်ႇ ၼႂ်းဢၼ်ၶွပ်ႈၶူဝ်းၵူႈၵေႃႉၵူႈၵူၼ်းသေၵမ်းလႄႈ ၶႃႈၶႂ်ႈယွၼ်းသူးတွင်း ၼႂ်းၼႃႇမၸိုဝ်ႈသဵင်ၸဝ်ႈႁဝ်း ႁႂ်ႈဢႃႇၼႃႇတၢင်းၶူဝ်းၸဝ်ႈႁဝ်း မီးတီႈၸဝ်ႈႁဝ်းဢမ်ႇထၢတ်ႇသေၵမ်းလႄႈ ၶႃႈၶႂ်ႈယွၼ်းသူးတွင်း ဢိင်ပိုင်ႈၼႃႇမၸဝ်ႈႁဝ်း သူလဵဝ်ပႃးလဵဝ်ၵူၺ်းၶႃႈဢေႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် တီႈပီႈၼၢင်းႁွင်ႇတိပ်ႉၶႃႈၼေႃႈ ဢၼ်လႆႈယွၼ်းသိုဝ်ႉပၼ် တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ၵမ်းၼႆႉတႄႉ ႁဝ်းၶႃႈ ဢဝ်ၶၢဝ်းယၢမ်းသေ ၶၢမ်ႇသၢၵ်ႈသေႇၶႃႈၼေႃႈ။ ပေႃးဝႃႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ႁဵတ်းပၼ်ႁဝ်းၶႃႈ ၶႃႈၼေႃႈ။ ႁဝ်းၼႆႉၵေႃႈ ပေႃးဝႃႈမီးၼႂ်းၸႂ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈလၢတ်ႈမွၵ်ႇလၢတ်ႈၼႄၵၼ်ၶႃႈၼေႃႈ။ လွင်ႈတၢင်းႁဝ်းၶႃႈမွၵ်ႇလၢတ်ႈၼႄၵၼ်ၼႆႉၸိုင် မၼ်းပဵၼ်သင်ၶႃႈလႃႇၼႆ ၵူၼ်းဢၼ်လႆႈထွမ်ႇငိၼ်းၵေႃႈ လႆႈဢဵၼ်ႁႅင်းၶႃႈၼေႃႈ။ ဢၼ်ႁဝ်းၶႃႈၶၢမ်ႇသၢၵ်ႈသေႇၼႆႉ မၼ်းဢမ်ႇၸႂ်ႈဝႃႈ ပွင်ပဵၼ်ဢၼ်ၼၼ်ႉ မၼ်းဢမ်ႇၸႂ်ႈဝႃႈ ႁဝ်းၶႃႈမႄးၵပ်ႉၶႃႈၼႃႇ မၼ်းပဵၼ်ဢၼ်တႄႉမၼ်းၶႃႈဢေႃႈၼေႃႈ။ ပေႃးဝႃႈမၼ်း ၶၢမ်ႇသၢၵ်ႈသေႇ ဢၼ်ၸိုဝ်ႈၸႂ်ႈမၼ်းၵေႃႈ မၼ်းပဵၼ်လႆႈၶႃႈ။ ဢၼ်ႁဝ်းၶႃႈတွင်ႈလၢတ်ႈ ဢၼ်တႄႉမၼ်းၼႆႉ ယွၼ်ႉပိူဝ်ႈၼၼ်လႄႈၼေႃႈ ႁဝ်းၶႃႈမွၵ်ႇလၢတ်ႈၼႄၵၼ်ၶႃႈၼေႃႈ။ မၼ်းၸၢင်ႈၶႃႈလၢတ်ႈမႃးၵႆႉ ပေႃးဝႃႈလႆႈႁၢင်ႈႁႅၼ်းဝႆႉၼႆၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၼၼ်ႉ ပေႃးပႃးတေမႃး မၼ်းၵေႃႈတၢၵ်ႇပွၵ်ႈမႃး ပေႃးမီးဢၶႂၢင်ႉၼႆၵေႃႈ ၸႃႉမႃး ၶိုၼ်းမႃးၶၢမ်ႇသၢၵ်ႈသေႇၵေႃႈ မၼ်းၵေႃႈလႆႈယူႇၼႆၶႃႈၼေႃႈ။ ယွၼ်ႉသင်ၶႃႈလႃႇၼႆ ၵူႈပၢၼ်ၵူႈသဵၼ်ႈၶႃႈၼေႃႈ ၵူႈပၢၼ်ၵူႈပၢၼ်ၼႆႉ ႁဝ်းၶႃႈၽိတ်ႈမွၵ်ႇသဵင်မႃးၵေႃႈ ႁႂ်ႈမႃးမွၵ်ႇလၢတ်ႈၼႄၵႂၢမ်းတြႃးၽြႃးပဵၼ်ၸဝ်ႈလႄႈ ႁဝ်းၶႃႈတႃႇတေလႆႈၶၢမ်ႇသၢၵ်ႈသေႇၼၼ်ႉ ၶၢဝ်းယၢမ်းမၼ်းဢမ်ႇမီးၶႃႈၼေႃႈ။ ယွၼ်ႉၼၼ်လႄႈ ပၢၼ်ၼႆႉတႄႉ ဢထူးသပႄႇသျႄႇၼေႃႈ ဢၼ်ၶၢမ်ႇသၢၵ်ႈသေႇသေလႄႈ ဢၼ်ပဵၼ်တႆးတူၼ်ႈၼူဝ်ႇသေႃႇၶႃႈၼေႃႈ ၵႂၢမ်းမၢၼ်ႈဝႃႈ တႆးတူၼ်ႈၼူဝ်ႇသေႃႇ မၼ်းၵေႃႈ ႁဝ်းၶႃႈတိုၵ်းသူၼ်းပၼ်ၵၼ် ဢဝ်သမ်ႇမႃႇၵျၢမ်းလိၵ်ႈ ၵႂၢမ်းၶေႃႈၼႆႉၶေႃႈၼႆႉ ဢဝ်လႆႈဢဵၼ်ႁႅင်းၸိူင်ႉႁိုဝ်ၼႆ ႁဝ်းၶႃႈၶိုၼ်းမႃးမွၵ်ႇလၢတ်ႈၼႄၵၼ်သေလႄႈ ၼင်ႇႁိုဝ်ႁဝ်းၶႃႈပေႃးတေလႆႈၸမ်ၸႂ်ၵၼ်တင်းၽြႃးပဵၼ်ၸဝ်ႈၼႆၸိုင် ႁဝ်းၶႃႈမႃးမွၵ်ႇလၢတ်ႈၼႄၵၼ်ၶႃႈၼေႃႈ။ ႁဝ်းၶႃႈ ၶႃႈၶႂ်ႈၽုၺ်ႇပၼ် ၶၢဝ်းယၢမ်းတီႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ၶႃႈ ၶႃႈယွၼ်း ဢၼ်တၢင်းပိုတ်ႇ ဢၼ်တၢင်းၶႃႈ။ ၶႃႈၶႂ်ႈသၢင်ႈၶၢမ်ႇသၢၵ်ႈသေႇ လွင်ႈဢၼ်မၼ်းၵဵဝ်ႇၵပ်းဢၼ်ပဵၼ်သိုၵ်းတေႃႈလဵဝ်ၼႆႉၶႃႈၼေႃႈ။ ဢၼ်မိူဝ်ႈပၢတ်ႈယဝ်ႉၶႃႈဝႃႈ ၶႃႈတေၵႂႃႇ တၢင်ႇဢၼ်ဝီႇသႃႇ ၵႃႈတီႈၵႂႃႇ ဢၼ်ပိၼ်ႇတိတ်ႉ တီႈၵႂႃႇႁပ်ႉပွႆႉၼႆၵေႃႈ ဢၼ်လိၵ်ႈမၢတ်ႈၼႆႉ တီႈလႆႈသိုဝ်ႉၼႆႉ ပဵၼ် Emirates Airline ၶႃႈ။ Emirates Airline ၼႆႉ တီႈၵႂႃႇ ထရၢၼ်ႇသိတ်ႉ တီႈတူႇပၢႆးၶႃႈ။ လႄႈ ၶႃႈတေသိုဝ်ႉလိၵ်ႈမၢတ်ႈႁႂ်ႈပဵၼ်သိုၵ်းမႃး ပိူၼ်ႈႁႂ်ႈပိၵ်ႉဢၼ် ဢႄးပွတ်ႉ ၵႂႃႇၼေႃႈ၊ ပိူၼ်ႈပိၵ်ႉဢၼ်တီႈ ႁူင်းဢၼ်ပဵၼ်ၼၼ်ႉ ၶႃႈတေႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉလႄႈ ၽြႃးပဵၼ်ၸဝ်ႈ ဢၼ်တီႈၼႄတၢင်း တီႈႁႂ်ႈမိူဝ်း ဢမ်ႇလႆႈမိူဝ်း ၸိူင်ႉၼၼ် ဢမ်ႇတဵၼ်ႇမၼ်းၸႃႉ 50-50 ၶႃႈၼေႃႈ။ ၵေႃႈၼႆ ၶႃႈၵေႃႈ ထႅင်ႈဝၼ်းၼႆႉ တေလႆႈထုၵ်ႇလိၵ်ႈမၢတ်ႈယဝ်ႉဝႃႈ ႁဵတ်းသင်ၼႆၼႆႉ ၶႃႈတေၶဝ်ႈဝီႇသႃႇ ဝၼ်းထီႉ 19 ၼႆႉ လိၵ်ႈမၢတ်ႈၼႆႉ တေလႆႈထုၵ်ႇယဝ်ႉ။ ယဝ်ႉၵေႃႈ တူဝ်ပလႅၼ်ႇၸိူင်ႉၼၼ်ၵေႃႈ ဢၼ်တီႈၵႂႃႇ ဢၼ်ၼႄတီႈတၢၼ်ႇယူင်းၵေႃႈ လူဝ်ႇလႆႈဢဝ်ဢွၵ်ႇမႃးသဵင်ႈသဵင်ႈယဝ်ႉၼႆလႄႈ ၶႃႈဝၼ်းၼၼ်ႉ ပႆႇၸဝ်ႉၼႆႉၵေႃႈ ၶႃႈသူးတွင်း ၽြႃးပဵၼ်ၸဝ်ႈၼႄတၢင်းပၼ်ၶႃႈ ၶႃႈတေႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉ ႁဵတ်းသင်ၼႆၼႆႉ ၶိင်ႇၼႆႉၵေႃႈ တီႈဢႄးပွတ်ႉၵေႃႈ ဢၼ်တီႈတူႇပၢႆးၼၼ်ႉၵေႃႈ ၶဝ်ပိၵ်ႉဝႆႉ ၶဝ်ဢမ်ႇပိုတ်ႇတိူဝ်ႉ ၶႃႈတေႁဵတ်းၸိူင်ႉႁိုဝ်ႁူႉၶႃႈၼႆလႄႈ ဢၼ်ၶႃႈၶဝ်တေမိူဝ်းၼႆႉ မီးသၢမ်ၵေႃႉၶႃႈ။ ၵေႃႉၼိုင်ႈၼႆႉ ယူႇတီႈသိင်ႇၵပူဝ်ႇ၊ သိင်ႇၵပူဝ်ႇၼႆႉ မၼ်းလႆႈၶဝ်ႈဝီႇသႃႇ ဝၼ်းထီႉ 3 ဢၼ်ပၢၼ်ၼႆႉ ဢၼ်ပဵၼ်သိုၵ်းၼၼ်ႉ ဝၼ်းၼၼ်ႉ ထႅင်ႈဝၼ်းၼိုင်ႈၶႃႈ။ မၼ်းဢမ်ႇလႆႈသိုဝ်ႉလိၵ်ႈမၢတ်ႈယဝ်ႉလႄႈ ၶႃႈမႃး ၶႃႈၶဝ်ဢမ်ႇလႆႈသိုဝ်ႉတီႈၼႆႈ ၶႃႈၶဝ်တေပိၼ်ႇၵႂႃႇလူင်းတီႈတူႇပၢႆးဢႃႈ ၶႃႈၶဝ်တေဢွၵ်ႇ တၢင်းၵုင်း ပၢင်ၵွၵ်ႉ တၢင်းၵႂႃႇတၢင်းဢၼ် ၵျႃႇမၼီႇ ဢဝ်ၼႆႉလီ ဢမ်ႇႁူႉၼႆလႄႈ ၶႃႈၵေႃႈ ဢၼ်သေႃႉႁႃ ဢၼ်လိၵ်ႈမၢတ်ႈၼႆႉ မၼ်းသမ်ႉၵႃႈလိူဝ် ဢၼ်ၵႂႃႇလူင်းတီႈတူႇပၢႆးထႅင်ႈသွင်သႃႉ သွင်သႃႉထႅင်ႈ တေႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉၼႆလႄႈ ၵေႃႈၼႆ ပိူဝ်ႈပႃးၸဝ်ႈၼၼ်ႉ ၽြႃးပဵၼ်ၸဝ်ႈၼႆႉ သူၶဝ်သႃႇၵႂႃႇသၢမ်ၵေႃႉၼႆႉၼႆဝႃႈ ၼႂ်းၸႂ်ၼႆႉ ဝိၺိၺ်ႇမူတ်းၸၼ်ၸဝ်ႈ မႄးၼႄတၢင်းပၼ်ၼႂ်းၸႂ် ဢူႈၶႃႈ မိူဝ်ႈပႃးၸဝ်ႈၼၼ်ႉ မိူဝ်ႈပၢတ်ႈ ဝၼ်းၸႃႇတပတေးၶႃႈယဝ်ႉ လႄႈ သူၶဝ်ၵႂႃႇတင်းသၢမ်ၵေႃႉၵူၺ်းလႄႈ ႁဵတ်းသင်ၼႆ ဢမ်ႇၵႂႃႇၸွမ်းၵၼ်ၼႆဝႃႈ ပေႃးပဵၼ်သင်ၵေႃႈ ပဵၼ်ၸွမ်းၵၼ်ၸႃႉၼႆဝႃႈ ၸွႆႈၵၼ်ၼႆ ဢမ်ႇလႆႈ သမ်ႉ ၶိုဝ်းမၼ်းၵႂႃႇၵေႃႉလဵဝ်ၵူၺ်းႁႃႉၼႆလႄႈ ၽြႃးပဵၼ်ၸဝ်ႈသူၼ်းတီႈၼႂ်းၸႂ် ဢူႈၵေႃႈ သူင်ႇၽႅတ်ႈလႄႈ တတ်းသိၼ်ၸႂ်ဝႃႈ သိုဝ်ႉၵေႃႈသိုဝ်ႉလႄႈၼႆ မိူဝ်ႈဝႃးသိုဝ်ႉလိၵ်ႈမၢတ်ႈ ၶိင်ႇဢၼ်ၶဝ် ဢၼ်ယၢပ်ႇၽိုတ်ႇၼမ်ႉမၼ်းၼၼ်ႉ ၶိုၼ်ႈ ဢၼ်ပႆမႃးၼၼ်ႉ ဢၼ်လိၵ်ႈမၢတ်ႈ ပေႃးၶိုၼ်ႈ 100 တေႃႇလႃႇၼႃႇ ပေႃးဢမ်ႇသိုဝ်ႉထႅင်ႈ သမ်ႉတေပႂ်ႉထႅင်ႈၼႆ လိၵ်ႈမၢတ်ႈၼႆႉ တေၶိုၼ်ႈထႅင်ႈ ၼၼ်ႉလႄႈ ၶႃႈလႆႈသိုဝ်ႉဝႆႉဢဝ်ၼၼ်ႉ တႄႉပဵၼ်ၸိူင်ႉၵေႃႈ ၽြႃးပဵၼ်ၸဝ်ႈ တေၼႄတၢင်းပၼ် ပေႃးဝႃႈ ဢၼ်သိုၵ်းၼႆႉၵေႃႈ ပေႃးဢမ်ႇယဝ်ႉ ၶိင်ႇဢူးၶဝ်တီႈမိူဝ်းၼႆႉ ဢမ်ႇယဝ်ႉတိူဝ်ႉၵေႃႈ ဢၼ်ပဵၼ်ဢလူဝ်ႇတေႃႇၽြႃးပဵၼ်ၸဝ်ႈၵူၺ်း။ ၶႃႈၵေႃႈယွၼ်းဝၢင်းတီႈၼႂ်းဢူင်မိုဝ်းၽြႃးပဵၼ်ၸဝ်ႈ ႁႂ်ႈၼႄတၢင်းပၼ်။ ပေႃးၽြႃးပဵၼ်ၸဝ်ႈတေလႆႈႁႂ်ႈမိူဝ်းၼႆၵေႃႈ ဢၼ်တလဵဝ် ဢၼ်ပဵၼ်သိုၵ်းပဵၼ်သိူဝ်ၼႆၵေႃႈ ၽြႃးပဵၼ်ၸဝ်ႈတေမီးဢႃႇၼႃႇတၢင်းၶူဝ်း ႁႂ်ႈလႆႈပဵၼ် ဢၼ်ပဵၼ် ၶဝ်တေလႆႈသပေႃးတူႇၵၼ်သဵင်ႈမူတ်းၼႆ တေယဝ်ႉၵႂႃႇၼၼ်ႉၵေႃႈမီးၼႆၵေႃႈ ၶႃႈၵေႃႈဝၢင်းၼႂ်းမိုဝ်းၸဝ်ႈႁဝ်းလႄႈ ၶႃႈၵေႃႈသိုဝ်ႉဢဝ်ႁဵတ်းဢဝ်သဵင်ႈမူတ်းၼႃႇၼေႃႈ။ လႄႈ တေပႂ်ႉၶဝ်ႈၼႂ်းဝၼ်းထီႉ 19 ၼႆႉၶႃႈ။ ပေႃးဝႃႈၽြႃးၸဝ်ႈ ဢလူဝ်ႇတေႃႇၽြႃးၸဝ်ႈပဵၼ်မႃး ႁႂ်ႈဢူးလႆႈမိူဝ်းၼႆၵေႃႈ ဝီႇသႃႇၼၼ်ႉၵေႃႈတေလႆႈငၢႆႈယူႇ။ ပေႃးဝႃႈၶႃႈသွၼ်းသူးတွင်းပၼ်မိူဝ်ႈၼႆႉ ပႆႇၸဝ်ႈၵေႃႈ ၽြႃးၸဝ်ႈ ဢလူဝ်ႇတေႃႇၽြႃးၸဝ်ႈတႃႇ တေလႆႈႁႂ်ႈလုၵ်ႈယိင်းၼႆႉမိူဝ်းၼႆၵေႃႈ ဝီႇသႃႇၵေႃႈလႆႈမႃး။ ပေႃးဢမ်ႇၸႂ်ႈၼႆၵေႃႈ ဝီႇသႃႇၵေႃႈ ပေႃးဝႃႈဝီႇသႃႇရီႇၸႅၵ်ႉၼႆၵေႃႈ ၼႆႉပဵၼ်ဢလူဝ်ႇတေႃႇၽြႃးၸဝ်ႈ ဢမ်ႇႁႂ်ႈမိူဝ်းၵူၺ်း ၼႆၶႃႈၵေႃႈသူးတွင်းပၼ်ၼႆၸိူင်ႉၼၼ်လႄႈ ၶႃႈၶႂ်ႈယွၼ်းတၢင်ႇၵျေးၸူးၽြႃးပဵၼ်ၸဝ်ႈ ဢၼ်ဝိၺိၺ်ႇမူတ်းသၢင်ႇၸဝ်ႈၼႆႉ ပေႃးၶႃႈၶဝ်သူးတွင်းၼႆၵေႃႈ မၼ်းတေၼႄတၢင်းပၼ်ဝႃႈ တေလႆႈတတ်းသိၼ်ၸႂ်ၸိူင်ႉႁိုဝ် တေလႆႈမိူဝ်းတၢင်းလႂ်ၼႆၵေႃႈ ၽြႃးပဵၼ်ၸဝ်ႈပဵၼ်ၸဝ်ႈဢၼ်ပဵၼ်ၵႅၼ်ႇၵူၼ်းဢၼ်ၼႄတၢင်းမိူဝ်ႈၵႆႈ ဢၼ်မိူၼ်ၶႃႈၶဝ်လႆႈႁွင်ႉၽဵင်းၵႂႃႇပဵၼ် ဝေးမေးၵႃႇ ၼေႃႈ။ ပေႃးၶႃႈၼႆႉ ၽဵင်းၼႆႉၼႆႉ ၶႃႈၸိူၵ်ႈတေမိူၼ်တၢင်းဢဝ်ဝႃႈ ဢၼ်ၶႃႈႁွင်ႉတီႈႁိူၼ်း ဢၼ်တွႆႇၵီႇတႃႇ ဢၼ်ပေႃးမေႃလီၵေႃႈ ၶႃႈႁွင်ႉလႄႈ လုၵ်ႈၸၢႆးၼႆႉ လႆႈငိၼ်း ၶႃႈႁွင်ႉတီႈႁိူၼ်း ၸိူင်ႉၼၼ်ၼႆႉ တေႃႈလဵဝ် လုၵ်ႈၸၢႆးၵေႃႈမီးတီႈဢၼ် ဢမေႇရိၵႃး မၼ်းၼၼ်ႉ မၼ်းၵႂႃႇၽြႃးၵျွင်း တီႈပုၼ်ႉလႄႈ ဢၼ်တီႈၽြႃးၵျွင်းၶဝ်ႁဵတ်း Faith and Worship ဢၼ်ဝေးမေးၵႃႇၼၼ်ႉလႄႈ မၼ်းထၢႆႇတၽုင်ႇၼႆလႄႈ သူင်ႇမႃးပၼ်ဝႃႈ ဢၼ်ၼႆႉပဵၼ်ၽဵင်းဢၼ်ဢီးမႄႈႁွင်ႉၼႆႉၼႆဝႃႈ ၶဝ်ႁဵတ်းပဵၼ် Praise and Worship ဝႆႉၼႆ ဢၼ်ၶႃႈႁွင်ႉၼႆႉ မၼ်းလႆႈၾင်းဝႃႈ မၼ်းလႆႈထွမ်ႇမႃး ဢမ်ႇထွမ်ႇၼႆၵေႃႈ ၶႃႈဢမ်ႇႁူႉ တႄႇဝႃႈ လုၵ်ႈၸၢႆးမၼ်းထွမ်ႇဝႃႈ ဢေႃႈ မႄႈႁွင်ႉၽဵင်းၼႆႉၼႆ မၼ်းၶုၵ်းၸႂ်လႆႈ မၼ်းသူင်ႇမႃးပၼ်ၼႆၵေႃႈ ၶႃႈၶႂ်ႈယွၼ်းတၢင်ႇၵျေးၸူးၽြႃးပဵၼ်ၸဝ်ႈ ဢၼ်ႁဝ်းႁဵတ်းၵႂႃႇ ဢၼ်ဝႃႈ ဢၼ်ဢမူႉယႃႇ ဢၼ်လဵၵ်ႉ ဢၼ်ယႂ်ႇၵေႃႈ ၽြႃးပဵၼ်ၸဝ်ႈ ၶိုဝ်းမၼ်းတွင်းဝႆႉၼေႃႈ။ လႄႈတေႃႈၵေႃႈ ၵူၼ်းဢၼ်တေတူၺ်းႁဝ်းၼႆႉၵေႃႈ ႁဝ်းဢမ်ႇႁူႉဝႃႈ ႁဝ်းႁဵတ်းသင်ဝႆႉ ၵူၼ်းဢၼ်တေတူၺ်းၸွမ်းၵေႃႈ ဢမ်ႇႁူႉဝႃႈ ၶဝ်တေတူၺ်းဢၼ်ပုင်ႇသၼ်ႇႁဝ်း ႁဝ်းလီလႆႈပဵၼ်ဢၼ် ပဵၼ်ပုင်ႇသၼ်ႇလီတႃႇ ၼႂ်းဢၼ် surrounding ႁဝ်း ဢၼ်ၼႂ်းဢၼ်ယူႇၸွမ်းတႆးၵေႃႉတႆးသဵဝ်ႇႁဝ်းၵေႃႈ ၶိုဝ်းလႆႈႁူႉဝႃႈ ႁဝ်းပဵၼ်ပုင်ႇသၼ်ႇလီ တေႃႇၼႃႈ တႃႇၼႃႈၶဝ် ၶဝ်ၵေႃႈတေလႆႈတွင်းႁဝ်းပဵၼ် မိူဝ်ႈၶဝ်မီးတၢင်း ဢၼ်ၶိင်ႇၶၢဝ်းယၢမ်း ဢၼ်ၶဝ်ၶုၵ်းၸႂ်လႆႈမႃးၵေႃႈ ၶဝ်တေလႆႈတွင်း ဢေႃႈ ၵူၼ်းၼႆႉ ၵူၼ်းၼႆႉၼႆႉ ႁဵတ်းပၼ်ၶဝ် ၸိူင်ႉၼႆ ၼႆ ၶဝ်တေတွင်းမႃးၶိုၼ်းၼႆ ၶဝ်တေလႆႈႁူႉမဵတ်ႉတႃႇၸဝ်ႈႁဝ်း တီႈၼႂ်းၸႂ်ၶဝ်ၼႆၶႃႈ။ ၶႃႈယွၼ်းၶၢမ်ႇသၢၵ်ႈသေႇၶႃႈၼႆၶႃႈ။ ၽြႃးပဵၼ်ၸဝ်ႈပၼ်တၢင်းလီတႃႇၵူႈၵေႃႉသေၵမ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ၸွင်ႇတေမီးၽႂ်ထႅင်ႈၶႃႈၼေႃႈ။ ပေႃးမီးထႅင်ႈၵေႃႈ တေၽုၺ်ႇပၼ်ထႅင်ႈၼိုင်ႈၵေႃႉၶႃႈ။ ပိၵ်ႉမၵ်ႉၵေႇတိ ဢမ်ႇလႆႈၺႃးႁိုင်ယဝ်ႉလူး။ ၸႂ်ႈဝႃႈ။ မီးယူႇ။ မၵ်ႉၵေႇတိ လႆႈၶဝ်ႈၸုမ်း တႄႇဝႃႈတူၺ်းတီႈၾဵတ်ႉသ်ပုၵ်ႉၵူၺ်းဢႃႈ။ ဢေႃႈၶႃႈ ပေႃးမီးဢၼ်တေၶၢမ်ႇသၢၵ်ႈသေႇၵေႃႈ မႃးလၢတ်ႈၼႄဢိတ်းၶႃႈလႄႈ။ ပေႃးမီးၵေႃႈ မီးၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ။ မိူဝ်ႈၼႆႉတႄႉ ဢမ်ႇမီးၶႃႈၼႃႇ၊ ပေႃးဝႃႈ ပႃႇတီႇမႃးတႄႉ ၶႃႈယုမ်ႇယမ်ဝႃႈ တေမီးၶႃႈၼေႃႈ။ ပႃႇတီႇမႃးၼၼ်ႉၵေႃႈ ထႅင်ႈပွၵ်ႈတေမႃး ပေႃးႁဝ်းၶႃႈၺႃးၵၼ်ၼေႃႈ ႁဝ်းၶႃႈလၢတ်ႈၼႄၵၼ်ၶႃႈၼေႃႈ။ ၶႃႈယုမ်ႇယမ်ဝႃႈ ၽြႃးပဵၼ်ၸဝ်ႈ မီးဝႆႉယူႇၸွမ်းႁဝ်းၶႃႈၼေႃႈ၊ ပၼ်တၢင်းလီမင်ႇၵလႃႇႁဝ်းၶႃႈ ႁႂ်ႈႁဝ်းၶႃႈ လႆႈယူႇလီၵိၼ်လီၶႃႈၼေႃႈ။ လွင်ႈဢၼ် ဝႃႈၸိူင်ႉၼၼ်ၵေႃႈၼေႃႈ လွင်ႈပဵၼ်မႃး ၵူႈၸိူဝ်ႉၵူႈမဵဝ်းၼႆႉ ၵျေးၸူးမၼ်းၸဝ်ႈ ယႂ်ႇမျၢတ်ႈၼႃႇၶႃႈၼေႃႈ။ ပေႃးၶိုၼ်းမႃးဝူၼ်ႉတူၺ်းၶႃႈၼေႃႈ။ တေႃႈလဵဝ်တႄႉ ၶႃႈတႄႉ မိူဝ်ႈပႆႇၶၢမ်ႇသၢၵ်ႈသေႇၼၼ်ႉၸိုင် ၶႃႈၶႂ်ႈမႃးလၢတ်ႈၼႄလွင်ႈဢပ်ႉတဵတ်ႉၶႃႈၼေႃႈ။ ဢပ်ႉတဵတ်ႉ ဢီႈသင်လၢႆလၢႆၶႃႈ ၼႂ်းမုၵ်ႉၸုမ်းၶႃႈၼေႃႈ၊ မုၵ်ႉၸုမ်းဢၼ်ပဵၼ် မုၵ်ႉၸုမ်းၵပ်းသၢၼ်ၶရိတ်ႉယၢၼ်ႇတႆး ဢၼ်ပဵၼ်ၵူႈမိူင်းမိူင်းၼႆႉ ႁဝ်းၶႃႈႁဵတ်းသင်လၢႆလၢႆၼႆႉၶႃႈၼေႃႈ။ ဢပ်ႉတဵတ်ႉမၼ်း ၶႃႈဢမ်ႇလႆႈလၢတ်ႈၵေႃႈ မၼ်းႁိုင်ၵေႃႈ ႁိုင်ၶႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃး သၶရိၼ်ႇသျႄး ႁႂ်ႈလၢတ်ႈၼႄပီႈၼွင်ႉၶႃႈ ႁဝ်းၶႃႈႁဵတ်းဝႆႉသင်လၢႆလၢႆၼႆႉၶႃႈၼေႃႈ။ ဢွၼ်တၢင်းသုတ်းတႄႉ ၼႂ်းယူႇတုပ်ႉၶႃႈၼေႃႈ။ ယူႇတုပ်ႉတႄႉ ဢၼ်ဝီႇတီႇဢူဝ်ႇမၼ်းၼႆႉ မီးဝႆႉၼမ်ၶႃႈ တႄႉဝႃႈ ၸမ်တေထိုင် 900 ၶႃႈၼေႃႈ။ ပေႃးၶိုၼ်းမႃးတူၺ်းၶႃႈၼေႃႈ ဝီႇတီႇဢူဝ်ႇမၼ်းၼႆႉ မီးၼမ်ၼႃႇၶႃႈ တေႃႈလဵဝ်ၼႆႉ။ မၼ်းတေမီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢၼ်ဝႃႈၵႂႃႇတီႈ ပလေးလိတ်ႉ ၼႆႉ မၼ်းတေမီးဝႃႈၼႆ ၵမ်းလိုၼ်းသုတ်းၼႆႉ တၢင်ႇဝႆႉလွင်ႈဢၼ်ၼႆႉ ဝီႇတီႇဢူဝ်ႇၼႆႉ မီးဝႆႉသွင်သၢမ်ဢၼ်ၶႃႈၼေႃႈ။ ဝီႇတီႇဢူဝ်ႇၼႆႉ မၼ်းၸပ်းသဵင်ႈၵၼ်တင်းလွင်ႈတၢင်းၵႄႇၶျွတ်ႉၵူၺ်းၶႃႈၼေႃႈ။ တေမီးသြႃႇၸၢႆးထုၼ်းၸိင်ႇ တေမီးသြႃႇၸၢႆးသႅင်ႁၢၼ် သေလႄႈ သြႃႇမႃး ၼၢင်းငိုၼ်းႁွမ်ၶဝ်ၼႃႇ ၶဝ်သၢမ်ၵေႃႉသၢမ်ပႃး လၢတ်ႈဝႆႉလွင်ႈတၢင်းၵႄႇၶျွတ်ႉၶႃႈၼေႃႈ။ ၼႆၶႃႈၼေႃႈ။ ဢၼ်ၼႆႉလႄႈ လွင်ႈဢၼ်ၸပ်းသဵင်ႈၵၼ်တင်း လွင်ႈတၢင်းၵႄႇၶျွတ်ႉၶႃႈၼေႃႈ။ ၼမ်ႇပၢတ်ႉသွင် ပလေးလိတ်ႉ မၼ်းပဵၼ်ဢီႈသင်ၶႃႈလႃႇၼႆ ဢၼ်ၼႆႉတေပဵၼ်မူးဝီးၶႃႈၼႆႉ ပဵၼ်မူးဝီးၶႃႈၼႃႇ။ ၼႂ်းမူးဝီးၼႆႉ မီးၵဝ်ႈဢၼ်ၶႃႈ။ ဢၼ်မူးဝီးဢၼ်ဝႃႈ မိူၼ်ၸိူင်ႉဝႃႈ တႅတ်ႉတူဝ်ႇသိၼ်ႇ ၸဝ်ႈယေႇသုၶရိတ်ႉ ၼေႃႈ လွင်ႈၸိူဝ်းၼၼ်ႉၵေႃႈ တေပႃး မီးဝႆႉၵဝ်ႈဢၼ်ၶႃႈၼေႃႈ။ ၼၼ်ႉၼႆႉ ဢၼ်ပဵၼ် တၢင်းမူၼ်းမူၼ်း မၼ်းၸႂ်ႈၶႃႈႁဵတ်းဝႆႉၶႃႈ။ ဝီႇတီႇဢူဝ်ႇၸိူဝ်းၼႆႉ ဢဝ်မႃးတၢင်ႇတီႈ မႃးတၢင်ႇဝႆႉၶႃႈၼႃႇ။ ၼၼ်ႉၼႆႉ ႁဝ်းၶႃႈ ပေႃးၶိုၼ်းၶဝ်ႈတူၺ်းၼႆႉ ၸိုင် မၼ်းပဵၼ်ငဝ်းတူင်ႉၶႃႈၼေႃႈ။ မီး ပေႃးယဝ်ႉၵေႃႈ တေမီးၼမ်ၶႃႈ လွင်ႈ ဢၼ်ၼႆႉလႄႈ ပဵၼ်သမ်ႇမႃႇၵျၢမ်းလိၵ်ႈ ဢၼ်ပဵၼ် ပၢႆႇပႄႇ ဢေႃးတီႇဢူဝ်ႇပၢႆႇပႄႇၶႃႈ ၸိူဝ်းၼႆႉ။ ပေႃးယဝ်ႉၵေႃႈ တေမီးသင်လၢႆလၢႆၶႃႈလႃႇၼႆ ဢေႃးတီႇဢူဝ်ႇပၢႆႇပႄႇၼၼ်ႉၵေႃႈ မီးၼမ်ၼႃႇၶႃႈ။ တေဢၼ်ပဵၼ် မႃးတီႈတင်းမူတ်း ယဝ်ႉၵႂႃႇၶႃႈၼေႃႈ။ သမ်ႇမႃႇၵျၢမ်းလိၵ်ႈဢၼ်မႂ်ႇၼႆႉ ယဝ်ႉၵႂႃႇတင်းမူတ်း ယဝ်ႉၵႂႃႇတင်း 27 ဢၼ်သေလႄႈ သမ်ႇမႃႇၵျၢမ်းလိၵ်ႈဢၼ်ၵဝ်ႇၵေႃႈ မၼ်းၵေႃႈ ၵမ်ႈၽွင်ႈ ၶိုင်ႈၼိုင်ႈလႆႈလီယဝ်ႉၶႃႈၼႃႇ။ ၵိုင်ႇၵႅၼ်ႇၼိုင်ႈၶိုင်ႈၶႃႈ ၶဝ်လဵၼ်ႈမိူဝ်ႈၶဝ် ၶႃႈမၼ်းပေႃးပၼ်လႆႈႁိုင်ၼႆ မၼ်းၵေႃႈ ဢမ်ႇပႆႇပဵၼ်ႁဵတ်းထႅင်ႈၶႃႈၼေႃႈ။ ယဝ်ႉၵေႃႈ တေမီးသင်လၢႆၶႃႈၼႆ Praise and Worship Song ဢၼ်ၼႆႉၵေႃႈ မီးၵမ်ႈၽွင်ႈၶႃႈ မီး 15 ဢၼ်ၼႆႉ ပႆႇပေႃးၼမ်ၶႃႈၼေႃႈ။ ဢၼ်ၼႆႉတႄႉ ထႅင်ႈဢၼ်ၼႆႉၼႆႉ ပဵၼ်ဢၼ်ၶႃႈႁဝ်း ပိၼ်ႇဝႆႉၵႂၢမ်းၶႃႈၼေႃႈ။ ဢဝ်ၵႂၢမ်းမၢၼ်ႈ ႁႂ်ႈပဵၼ်ၽၢႆႇတႆး၊ ၼၼ်ႉၵေႃႈ ဢင်းၵိတ်ႉ ႁႂ်ႈပဵၼ်ၽၢႆႇတႆး ပိၼ်ႇၽႃႇသႃႇဝႆႉ၊ ၼၼ်ႉၵေႃႈ ဢၼ်ၵႂၢမ်း တမတၢၼ်ႇပွင်ႇၶႃႈၼေႃႈ။ ႁွင်ႉဝႆႉၶႃႈၼႃႇ။ တင်းမူတ်းၼႆႉ မီး 82 ဢၼ်ၶႃႈၼေႃႈ။ ၼၼ်ႉလႄႈ ၵႂၢမ်းမၢၼ်ႈဢၼ်ၵေႃႈ မၼ်းတေထၢပ်ႇၵၼ်သွင်ဢၼ်ၶႃႈ။ ယွၼ်ႉသင်ၶႃႈလႃႇၼႆ ဢၼ်ႁဵတ်းဝႆႉမိူဝ်ႈတၢင်း မၼ်းပေႃးၶႅမ်ႉလႄႈ ၶိုၼ်းႁဵတ်းဢၼ်မႂ်ႇသေထႅင်ႈၼႆႉ မၼ်းၵေႃႈ တေမီးၸိူင်ႉၼၼ်ၶႃႈၼေႃႈ။ ပေႃးယဝ်ႉၵေႃႈ တေမီးၵူႈၸိူဝ်ႉၵူႈမဵဝ်းၶႃႈ ဝၼ်းၼႆႉ ၼၼ်ႉလႄႈ ပလေးလိတ်ႉ မီးၼမ်ၶႃႈၼေႃႈ။ ဢၼ်ပဵၼ် ပေႃးယဝ်ႉၵေႃႈ ဝီႇတီႇဢူဝ်ႇ ဢၼ်ပဵၼ် ပီငဝ်ႈတေႃႇထိုင် ပီငဝ်ႈတေႃႇပၢႆၶႃႈၼေႃႈ။ တေမိူဝ်ႈ 2022 တေႃႇထိုင် 2026 တေႃႈလဵဝ်ၼႆႉ မၼ်းၵေႃႈတေမီးဝႆႉၼႂ်းတင်းမူတ်းၶႃႈ။ လွင်ႈတၢင်းၸိူဝ်းၼႆႉၶႃႈၼေႃႈ။ ပေႃးႁဝ်းၶႃႈၶိုၼ်းမႃးတူၺ်းၼႂ်းယူႇထုပ်ႉၼႆႉ မၼ်းတေတဵမ်ထူၼ်ႈသေတၢင်းၾဵတ်ႉပုၵ်ႉၼႃႇ။ ၾဵတ်ႉပုၵ်ႉၼႆႉ မၼ်းပေႃးၸုမ်ႇ မၼ်းပေႃးၸီႉၸုမ်ႇမိူၼ်တီႈၼႆႈၶႃႈၼေႃႈ။ မၼ်းၵေႃႈလႆႈ ႁဝ်းၶႃႈဢပ်ႉတဵတ်ႉဝႆႉတႃႇသေႇၶႃႈၼေႃႈ။ သပ်ႉသၶရၢႆႉပႃႇၵေႃႈ တေႃႈလဵဝ်ၼႆႉ မီးဝႆႉ 757 ၵေႃႉၶႃႈၼေႃႈ။ ပေႃးၶိုၼ်းမႃးဝူၼ်ႉၶိုၼ်းၼႆၸိုင် မၼ်းၵေႃႈဢမ်ႇဢေႇၶႃႈၼေႃႈ။ ဢၼ်ၼႆႉ ဢေႃႈၶႃႈ ဢၼ်ၼႆႉတႄႉပဵၼ် Worldwide SCN ၼႆႉ မၼ်း Worldwide Shan Christian ၼႆႉ မၼ်း ယွၼ်ႉပိူဝ်ႈမၼ်းယၢဝ်းၼႃႇလႃႈလႄႈ ၶဝ်ႁဵတ်းဝႆႉသၢမ်တူဝ်ၼႆႉ ႁႂ်ႈမၼ်းပဵၼ်တူဝ်ပွတ်းၼႆႉ မၼ်းပဵၼ်ၵႂႃႇ SCN ၵႂႃႇ ၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈၶိုၼ်းၵႂႃႇဝူၼ်ႉတူၺ်း ႁဝ်းၶႃႈၶိုၼ်း ၶဝ်တေၶိုၼ်းမႃးလၢတ်ႈၼႄလွင်ႈဢၼ်ပဵၼ်ဢီႇရၢၼ်ႇၼေႃႈ။ ပဵၼ်ဢီႈသင်ၶႃႈလႃႇ လၢႆၶႃႈၼႆ ၶဝ်တႄႉဢမ်ႇယုမ်ႇၶႃႈ။ မိူၼ်တင်းမီးၵူၼ်းၵေႃႉၼိုင်ႈလၢတ်ႈဝႆႉဝႃႈ ၶၼ်ငိုၼ်းမိူင်းၶဝ်ၼႆႉ တူၵ်းၵႂႃႇတႄႉ တူၵ်းၵႂႃႇဝႃႈၼႆၶႃႈၼေႃႈ။ ပီႈၼွင်ႉၶႃႈ ပေႃးၶဝ်တေၶိုၼ်းမႃးသျႄးပၼ်သ ငိုၼ်းမိူင်းဢီႇရၢၼ်ႇၶဝ်ၼႆႉၼေႃႈ ၵေႃႈၼႆႉပဵၼ် US တေႃႇလႃႇ US တေႃႇလႃႇ လူဝ်ႇလႆႈသႂ်ႇ 1 တေႃႇလႃႇၼႆႉတေႃႇ သေႃးရီႇ သႂ်ႇဝႆႉၽိတ်းမႃးလႄႈ US တေႃႇလႃႇ 1 တေႃႇလႃႇၼႆႉ ငိုၼ်းဢီႇရၢၼ်ႇၶဝ်လႆႈၵႃႈႁိုဝ်ၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးတူၺ်းၶႃႈၼေႃႈ မိူဝ်ႈပူၼ်ႉမႃး လိူၼ်တီႇသႅမ်ႇပႃႇ လိူၼ် 12 ၼႆႉၶႃႈၼေႃႈ လိူၼ် 12 ၼႆႉ မီးၵႃႈႁိုဝ်ၼႆ မီး 40,000 ပၢႆၶႃႈၼေႃႈ 40,000 ပၢႆၶႃႈ တေႃႈလဵဝ် မိူဝ်ႈပူၼ်ႉမႃး 2 လိူၼ် 3 လိူၼ်ၼႆႉၶႃႈၼႃႇ မီးၶႃႈၼႆၶႃႈ။ တေႃႈလဵဝ်ၼႆႉ 1 တေႃႇလႃႇ US တေႃႇလႃႇၼႆႉၵေႃႈ တီႈငိုၼ်းဢီႇရၢၼ်ႇၼႆႉ လႆႈၵႃႈႁိုဝ်ၼႆ ႁဝ်းၶႃႈၶိုၼ်းမႃးတူၺ်းၵၼ်ၼႆၶႃႈ။ 1 million and 300,000 ၶႃႈၼေႃႈ 13 ၶႂ်ႈဝႃႈ 13 သႅၼ်ၶႃႈၼေႃႈ။ ယုၵ်ႉတီႈ 40,000 လႄႈ 13 သႅၼ်ၼႆႉ ဢတွင်း 2 လိူၼ် ဢတွင်း 2 လိူၼ်ၼႆႉ ၶိုၼ်ႈၵႂႃႇၶႃႈၼႆၶႃႈ။ ႁဝ်းၶႃႈၶိုၼ်းမႃးတူၺ်းၶႃႈ ၵေႃႈလီဢၢမ်းၶႃႈၼေႃႈ။ ပေႃးလွင်ႈတၢင်းၸိူဝ်းၼႆႉၶႃႈ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၵႂႃႇၸိူင်ႉၼၼ်ၼႆၶႃႈ ၶိုၼ်းမႃးဝူၼ်ႉတူၺ်း ၶႃႈၵေႃႈဢမ်ႇပွင်ႇၸႂ်ၶႃႈၼေႃႈ။ ၶၼ်ငိုၼ်းမၼ်းၼႆႉ ၵိုင်ႉၵၢင်ႉတူၵ်းၵႂႃႇၼႃႇ ဢလႃးၶႃႈၼေႃႈ။ မၼ်း 10 ပုၼ်ႈ 100 ပုၼ်ႈ ၵေႃႈလိူဝ်ၵႂႃႇ ပေႃးပဵၼ်တၢၼ်ႇၼၼ်ႉၶႃႈၼေႃႈ။ ၶိုၼ်းမႃးဝူၼ်ႉတူၺ်း ၵႃႈတီႈ ယွၼ်ႉသင်ၶႃႈလႃႇၼႆ မၼ်းပဵၼ်သင်ၶႃႈလႃႇၼႆ ပူၼ်ႉမႃး 2 လိူၼ်ၼႆႉ ၵူၼ်းဢၼ်ပျႃးသၼ်ႇတႃႉ ဢၼ်ပဵၼ်ၼႄၵၢင်ၸႂ်ၼႆႉ ၶဝ်ဢဝ်တၢႆၶႃႈ။ ဢဝ်တၢႆၼႆႉ ဢမ်ႇၸႂ်ႈဝႃႈ 1,000 2,000 ၶႃႈၼေႃႈ။ ၶဝ်လၢတ်ႈဝႃႈၼႆႉ ဢဝ်တၢႆပဵၼ် 40,000 ၼႆၶႃႈၼေႃႈ။ 40,000 ၵူၼ်း 40,000 ဝႃႈၼႆ မၼ်းငၢႆႈငၢႆႈၶႃႈၼေႃႈ။ ယွၼ်ႉပိူဝ်ႈဢၼ်ၼႆႉလႄႈ တေႃႈလဵဝ်ၼႆႉ US တင်းဢိတ်ႇသရေးၶဝ် တိုၵ်းၵေႃႈ မၼ်းၵေႃႈတေပဵၼ်လႆႈၶႃႈ။ ယွၼ်ႉပိူဝ်ႈၵူၼ်းတၢႆၼမ်ၼႃႇဢလႃးလႄႈ တိုၵ်းႁႂ်ႈဢႃႇၼႃႇသျိၼ်ႇၼႆႉ တူၵ်းၵႂႃႇၵေႃႈ မၼ်းၵေႃႈတေပဵၼ်လႆႈၶႃႈၼေႃႈ။ ပေႃးႁဝ်းၶိုၼ်းမႃးဝူၼ်ႉတူၺ်းတီႈမိူင်းမၢၼ်ႈႁဝ်းၶႃႈ ဢၼ်ပဵၼ်ဝႆႉတေႃႈလဵဝ်ၼၼ်ႉ ပဵၼ်သင်ၶႃႈလႃႇၼႆ တီႈမိူဝ်ႈ 2021 ၶႃႈၼေႃႈ တီႈမိူဝ်ႈသိမ်းဢႃႇၼႃႇသေလႄႈ ဢၼ်ၵူၼ်းဢၼ်လုၵ်ႉၽိုၼ်ႉသေလႄႈ ဢၼ်ပျႃးသၼ်ႇတႃႇၸိူဝ်းၼႆႉ ဢၼ်တၢႆၵေႃႈ တေၵေႃႈမီးၼမ်ၼႃႇၶႃႈ။ တေဝႃႈ ၶႃႈယုမ်ႇယမ်ဝႃႈ မၼ်းၵေႃႈတေဢမ်ႇပူၼ်ႉ 10,000 20,000 ၵၼ်ၶႃႈၼႃႇၶႃႈၼေႃႈ။ မၼ်း မိုၼ်ႇၼိုင်ႈၵေႃႈတေမီးၶႃႈ။ တေဝႃႈမၼ်း တေႃႈလဵဝ်ၼႆႉ ဢတွင်း 1 လိူၼ် 2 လိူၼ်ၼႆႉ မၼ်းၼမ်ၼႃႇဢလႃးလႄႈ ယွၼ်ႉပိူဝ်ႈမၼ်းပဵၼ်မႃးၸိူင်ႉၼႆၼႆၶႃႈၼေႃႈ။ လႄႈ ၵူၼ်းမၢင်ၵေႃႉၵေႃႈဝႃႈ ၶရိတ်ႉယၢၼ်ႇၶဝ်ၶႃႈၼေႃႈ ၵူၼ်းယုမ်ႇမၢတ်ႈၶဝ် ဢွၼ်ၵၼ်ယွၼ်းသူး ႁႂ်ႈလႆႈပိၼ်ႇပၢႆႇလႅၵ်ႈလၢႆႈသေလႄႈ တေႃႈလဵဝ်ၼႆႉ ဢၼ်လွင်ႈဢၼ်တၢင်းဢၼ်ပိၼ်ႇပၢႆႇလႅၵ်ႈလၢႆႈၼႆႉ ပဵၼ်မႃးၶႃႈယဝ်ႉၼႆၶႃႈၵေႃႈ မၼ်းၵေႃႈတေပဵၼ်လႆႈၶႃႈၼေႃႈ။ တေဝႃႈ ၶႃႈႁဝ်းလၢတ်ႈၸိူင်ႉၼႆသေတႃႉၼႆၵေႃႈ တေယႃႇၶႆႇၼွင်ႉ ၶႃႈႁဝ်းၵေႃႈ ဢမ်ႇမႃး ဢမ်ႇၶၢမ်ႇၵႂႃႇၶႃႈ။ ဢၼ်ၼႆႉ ၵႂၢမ်းထၢင်ႇၶႃႈ ၶႃႈၼေႃႈ။ ပေႃးၶိုၼ်းမႃးဝူၼ်ႉတူၺ်းလွင်ႈတၢင်းၸိူဝ်းၼႆႉၼႆၸိုင် ၶဝ်ၵေႃႈယုမ်ႇယမ်ဝႃႈ ၽြႃးပဵၼ်ၸဝ်ႈႁဵတ်းၵၢၼ်ၼႆၶႃႈၼေႃႈ။ ဢၼ်ၶဝ်သူးတွင်းၸိူဝ်းၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈတေၼႄပၼ်သဵၼ်ႈတၢင်း ၽြႃးပဵၼ်ၸဝ်ႈတေၽုၺ်ႇပၼ်သဵၼ်ႈတၢင်းၶဝ်လႄႈ မၼ်းၵေႃႈတေပဵၼ်မႃးၸိူင်ႉၼႆယူႇၼႆၵေႃႈ ၶဝ်ၵေႃႈယုမ်ႇယမ်ဝႃႈ လွင်ႈတၢင်းၸိူဝ်းၼႆႉၼႆ မၼ်းၸင်ႇၶဝ် မိူဝ်ႈၽုၺ်ႇပၢင်ၵုမ်ၼၼ်ႉၶႃႈၼေႃႈ ဢၼ်မိူဝ်ႈၵႆႈၼႆႉ ၶဝ်လူၵႂႃႇ သမ်ႇမႃႇၵျၢမ်းလိၵ်ႈ ဢၼ်ပဵၼ်မႃႇၵု ၵၼၼ်းလူင် 9 ၵၼၼ်းလူင် 20 ၵၼၼ်းဢွၼ်ႇ 23 ၼၼ်ႉၶႃႈၼေႃႈ။ ၼၼ်ႉဝႃႈၶႃႈၼႆ ယေႇသုၵေႃႈလၢတ်ႈလႆႈဝႃႈ တီႈၵေႃႉဢၼ်ယုမ်ႇမၢတ်ႈၼၼ်ႉၸမ်ႉ တတ်းၼိုင်လႆႈ ၵူႈၸိူဝ်ႉၵူႈပိူင်ဢေႃႈ ၼႆၶႃႈ။ ၵူၼ်းဢၼ်ယုမ်ႇမၢတ်ႈၼၼ်ႉ တတ်းၼိုင်လႆႈ ၵူႈၸိူဝ်ႉၵူႈပိူင် ၼႆၶႃႈဝႃႈ။ ဝၼ်းမိူဝ်ႈၼႆႉ ၵူၼ်းႁဝ်းၶႃႈ တတ်းၼိုင်လႆႈ ဢၼ်ဝႃႈၼၼ်ႉ မၼ်းမီးဢၵၢၼ်ႇတတ်းၼၼ်ႉၶႃႈၼေႃႈ။ ႁဝ်းၶႃႈလူဝ်ႇလႆႈဢိင်ပိုင်ႈ တၼ်းၶူဝ်း ၽြႃးပဵၼ်ၸဝ်ႈသေလႄႈ ၸင်ႇတေလႆႈတတ်းၼိုင်လႆႈၶႃႈ။ ဢၼ်ၼၼ်ႉၼႃႇ ဢၼ်ၶႃႈယုမ်ႇယမ်တႄႉ ပေႃးၽြႃးပဵၼ်ၸဝ်ႈဢမ်ႇၸွႆႈ မၼ်းၵေႃႈဢမ်ႇပဵၼ်သင်မႃးၶႃႈၼေႃႈ။ ႁဝ်းၶႃႈယွၼ်းသူးသေတႃႉၼႆၵေႃႈ ပေႃးဝႃႈၽြႃးပဵၼ်ၸဝ်ႈဢမ်ႇမီးဢလူဝ်ႇ ပေႃးဢၶိင်ႇမၼ်းပႆႇထိုင် ၼၼ်ႉၵေႃႈ ႁိုင်ႁိုင်မႃး ၸင်ႇတေလႆႈ ၼၼ်ႉၵေႃႈ မၼ်းၵေႃႈမီးၶႃႈၼေႃႈ။ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈ မၼ်းထွမ်ႇႁဝ်းၶႃႈ မၼ်းထွမ်ႇၶႃႈ။ ႁဝ်းၶႃႈယွၼ်းသူးၸိူင်ႉႁိုဝ် မၼ်းၵေႃႈထွမ်ႇယူႇ။ တႄႇဝႃႈ မၼ်းၸဝ်ႈတေႁႂ်ႈမၼ်းပဵၼ်တေႃႈလဵဝ်ႁႃႉ ၼၼ်ႉၵေႃႈ ႁႂ်ႈမၼ်းပဵၼ်ဝၢႆးလင်မႃးႁႃႉၼႆ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ မိူၼ်ၸိူင်ႉ ပီႈႁွမ်တိပ်ႉႁဝ်းၶႃႈ ၶၢမ်ႇသၢၵ်ႈသေႇၵႂႃႇ မိူဝ်ႈၵႆႈ တႃႇတေၵႂႃႇၵႃႈတီႈယူးရူပ်ႉၶႃႈၼေႃႈ။ တေႃႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ပဵၼ်ပၢင်တိုၵ်းၵၼ်ၼႆလႄႈ ႁိူဝ်းမိၼ်ၼႆႉၵေႃႈ လႆႈငိၼ်းဝႃႈ ၶႅၼ်ႇသႄႇၼႆႉၵေႃႈမီးၶႃႈၼေႃႈ ပိုတ်ႉပူၼ်းၼႆႉၵေႃႈမီး။ ၵူၼ်းမၢင်ၵေႃႉၼႆႉၵေႃႈ ၶမ်ဝႆႉၵႃႈတီႈဝၢင်းႁိူဝ်းမိၼ်ၸိူဝ်းၼၼ်ႉသေ ဢဝ်ၶၢဝ်းယၢမ်းႁိုင်ၸိူဝ်းၼၼ်ႉၵေႃႈမီးၶႃႈၼေႃႈ။ ပဵၼ်သင်သေၵေႃႈယဝ်ႉ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈတႄႉ ဢၼ်ႁဝ်းၶႃႈယွၼ်းသူးဝႆႉၼၼ်ႉၸိုင် မၼ်းၸဝ်ႈဢမ်ႇလူင်ဢမ်ႇလိုမ်းၶႃႈ။ မၼ်းၸဝ်ႈတေၽုၺ်ႇပၼ်သဵၼ်ႈတၢင်းသေ တေၼႄပၼ်သဵၼ်ႈတၢင်းႁဝ်းၶႃႈယူႇ။ တေဝႃႈႁဝ်းၶႃႈလူဝ်ႇလႆႈ ဝႆႉၸႂ်ယၢဝ်းသေ ပႂ်ႉထႃႈၶႃႈၼေႃႈ။ ယုမ်ႇယမ်ဝႃႈ ၽြႃးပဵၼ်ၸဝ်ႈတေပၼ် တေႁဵတ်းပၼ်ဢၼ်လီမၼ်း တီႈႁဝ်းယူႇၼႆ ႁဝ်းၶႃႈၵေႃႈလႆႈမီးတၢင်းမုင်ႈမွင်းၸိူင်ႉၼၼ်ၶႃႈၼေႃႈ။ ၶႃႈလႆႈ တေဢဝ်သမ်ႇမႃႇၵျၢမ်းလိၵ်ႈသေလႄႈ ႁေႃးမွၵ်ႇလၢတ်ႈၼႄတြႃးၽြႃးၸဝ်ႈၼႆၵေႃႈ ၶႃႈၵေႃႈ ဢမ်ႇပဵၼ်လႆႈ ယွၼ်ႉပိူဝ်ႈသင်ၶႃႈၼႆ သမ်ႇမႃႇၵျၢမ်း ၵျွင်းသမ်ႇမႃႇၵျၢမ်းလိၵ်ႈၶႃႈၵေႃႈ ယၢမ်ႈၶိုၼ်ႈမႃးၶႃႈၼေႃႈ။ တႃႇတေလၢတ်ႈၼႄလွင်ႈယၢဝ်း လွင်ႈတၢင်းၵႂၢင်ႈမၼ်း ၼမ်ၼမ်ၼႆၵေႃႈ ၶႃႈၵေႃႈ ဢမ်ႇပေႃးမႃးၶႃႈ။ ယွၼ်ႉၼၼ်လႄႈ ဢၼ်ပဵၼ်ပွတ်းပဵၼ်ပိတ်းၼႆႉ ၶဝ်ႁၼ်ၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ် ၼၼ်ႉၵေႃႈ ၸင်ႇဝႃႈ တၢင်းယုမ်ႇမၢတ်ႈၼၼ်ႉၵေႃႈ မၼ်းၵေႃႈ မီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ႁဝ်းၶႃႈယုမ်ႇလႆႈၵႃႈႁိုဝ်ၵေႃႈ မၼ်းၵေႃႈပဵၼ်လႆႈၶႃႈၼၼ်ႉၶႃႈဢေႃႈ ၼေႃႈ။ ပေႃးဝႃႈႁဝ်းၶႃႈ လွင်ႈတၢင်းယုမ်ႇယမ်ဢၼ်ဝႃႈၼၼ်ႉ ပေႃးဝႃႈၶိုၼ်းမႃးဝူၼ်ႉတူၺ်းၼႆ ႁဝ်းၶႃႈယုမ်ႇဝႃႈ ဢၼ်တေပဵၼ်မႃးၼၼ်ႉ ပဵၼ်ၽွၼ်းလီလၢႆလၢႆၶႃႈၼေႃႈ။ ဢၼ်ပဵၼ်မႃး ဢၼ်ႁၢႆႉႁၢႆႉၸိူဝ်းၼၼ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ မၼ်းၶိုၼ်းလၢတ်ႈၼႄႁဝ်းဝႃႈ ပဵၼ်ယွၼ်ႉပိူဝ်ႈဢၼ်ၼႆႉလႄႈ မၼ်းပဵၼ်မႃးၸိူင်ႉၼႆၼႆၶႃႈ။ ဝၢႆးမႃး ႁဝ်းၶႃႈၵေႃႈလႆႈႁူႉၸိူင်ႉၼၼ်ၶႃႈၼေႃႈ။ ၵေႃႈၶိုၼ်းမႃးမွၵ်ႇလၢတ်ႈၼႄပီႈၼွင်ႉၶႃႈ ၶႃႈၼေႃႈ။ ပဵၼ်သင်သေၵေႃႈယဝ်ႉ ၵမ်းလိုၼ်းသုတ်းၶဝ်ၶိုၼ်းလၢတ်ႈဝႃႈ လွင်ႈႁဝ်း ဢၼ်ႁဝ်းၶႃႈယုမ်ႇမၢတ်ႈၼၼ်ႉ ၸိုင်ႁႂ်ႈပဵၼ်ၸိူင်ႉၶႃႈ ႁဝ်းၶႃႈလူဝ်ႇယုမ်ႇယမ်ဝႃႈ ၽြႃးပဵၼ်ၸဝ်ႈ တေႁဵတ်းပၼ်ဢၼ်လီ ၽြႃးပဵၼ်ၸဝ်ႈတေၼႄပၼ်သဵၼ်ႈတၢင်းႁဝ်းၶႃႈ ၵူႈမိူဝ်ႈၵူႈဝၼ်းယူႇၼႆ ႁဝ်းၶႃႈလူဝ်ႇလႆႈဢဝ်ၸိူင်ႉၼၼ်သေလႄႈ ဢဝ်ဢဵၼ်ဢဝ်ႁႅင်းဝိၺိၺ်ႇႁဝ်းၶႃႈ ႁင်းၽႂ်ႁင်းမၼ်းၶႃႈၼေႃႈ။ ဝၼ်းၼႆႉၶႃႈၵေႃႈ ၶႂ်ႈမႃးလၢတ်ႈၼႄၸိူင်ႉၼၼ်ၼႆၶႃႈ။ ပေႃးဝႃႈမီး ၽႂ်တေၶၢမ်ႇသၢၵ်ႈသေႇယဝ်ႉၼႆ ထႅင်ႈယဝ်ႉၼႆၵေႃႈ ၶဝ်တေယုၵ်ႉသိမ်းပၢင်ၵုမ်ၶႃႈၼေႃႈ။ မိူဝ်ႈပႆႇယုၵ်ႉသိမ်းပၢင်ၵုမ်ၼၼ်ႉၸိုင် ၸင်ႇ ပၢၼ်ၼႆႉတႄႉ ယွၼ်ႉပိူဝ်ႈဝႃႈ သြႃႇၸၢႆးမူၼ်းၶဝ်ၵေႃႈဝႃႈ တီႈသမႃႇၵျၢမ်းလိၵ်ႈၶဝ် မီးၵျွင်းသိၼ်းပွႆးၼႆၶႃႈ။ ယွၼ်ႉၼၼ်လႄႈ ၶဝ်ၵေႃႈ ဢမ်ႇပဵၼ်ၶဝ်မႃးၶႃႈၼေႃႈ။ ပေႃးပၢၼ်တေမႃးၼၼ်ႉၸိုင် ၶဝ်ယုမ်ႇယမ်ဝႃႈ ႁဝ်းၶႃႈတေၵပ်းသိုပ်ႇၵၼ်ၼႆၶႃႈၼေႃႈ။ ၼၼ်ႉၵေႃႈ တေလႆႈၽိတ်ႈမွၵ်ႇ သြႃႇမႃးၶဝ် တေမႃးႁေႃးမွၵ်ႇလၢတ်ႈၼႄ တြႃးၽြႃးပဵၼ်ၸဝ်ႈ မၼ်းၵေႃႈတေမီးၶႃႈၼေႃႈ။ ႁဝ်းၶႃႈတေၶိုၼ်း ၸင်ႇတေၶိုၼ်း ပိုၼ်ၽၢဝ်ႇပၼ် ၼႂ်းၵရုပ်ႉႁဝ်းၶႃႈယူႇၼႆၶႃႈၼေႃႈ၊ ၼႂ်းၵုမ်ႇႁဝ်းၶႃႈၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၶမ်ႈၼႆႉၵေႃႈ ႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵိုတ်းလိုဝ်ႈၵၼ်ၼႂ်းၶၢဝ်းၼႆႉၵွၼ်ႇၶႃႈၼေႃႈ။ ၶႃႈတေၽုၺ်ႇၵႂၢမ်းဢွၼ်ႇ ၵႂၢမ်းပုၵ်ႈၼိုင်ႈၶႃႈသေ ဝၢႆးလင်မႃးၼႆႉ ဢၼ်ႁဝ်းတေမွၵ်ႇလၢတ်ႈၼႄ ဢၼ်ဝႃႈ ၵႂၢမ်းယွၼ်းသူးၸဝ်ႈယေႇသုၶရိၸ်ႈ သင်ႇသွၼ်ႁဝ်းၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၶႃႈတေယွၼ်းသူးသေ ပိၵ်ႉပၢင်ၵုမ်ၵႂႃႇၸွမ်းၵၼ်ယူႇၶႃႈ။ ယေႇသုၸဝ်ႈ ဢွၼ်သူင်ႇၼႄတၢင်းၶႃႈ သဵၼ်ႈတၢင်းဢၼ်ၶႃႈၵႂႃႇမိူဝ်းၼႃႈ ၶႃႈယုမ်ႇယမ် ၸဝ်ႈၽႂ်မႃးၸႃႉလႄႈ လႆႈလွတ်ႈၽေး တုၵ်ႉၶၼင်ႇၽေး မိူဝ်ႈမၼ်းပႆ လႆႈတၢင်းၸဝ်ႈႁႂ်ႈၵၢင် လွတ်ႈၽေးရၢၼ်း ၵူႈမဵဝ်းမဵဝ်းလႄႈ ယေႇသုၸဝ်ႈ ပႆထိင်းၶႃႈၸဝ်ႈယဝ်ႉ ၶႃႈၸဝ်ႈဢမ်ႇမီးတၢင်းၵူဝ်ႁႄ။ ယေႇသုၸဝ်ႈ ပႆထိင်းၶႃႈၸဝ်ႈယဝ်ႉ ၶႃႈၸဝ်ႈဢမ်ႇမီးတၢင်းၵူဝ်ႁႄ။ ယေႇသုၸဝ်ႈ ဢွၼ်သူင်ႇၼႄတၢင်းၶႃႈ ႁႂ်ႈၶႃႈလႆႈတၢင်းၼိမ်ၶျၢမ်းသႃႇ မဵတ်ႉတႃႇၸဝ်ႈ လိူင်ႇၼမ်မၢၵ်ႈမီးယဝ်ႉ ႁဝ်းၶႃႈလႆႈသူႇမင်ႇၵလႃႇ မိူဝ်ႈဢၼ်ၵႂႃႇ ၼႂ်းသဵၼ်ႈတၢင်းလၢပ်ႈသိင်ႇ ယေႇသုၸဝ်ႈ ပဵၼ်ဢၼ်လႅင်းယဝ်ႉ လႅင်းၽွင်ႈ ႁႂ်ႈၶႃႈလႆႈႁူႉၵွင်ႈ မဵတ်ႉတႃႇၸဝ်ႈၵႄႇၶျွတ်ႈၶႃႈယဝ်ႉ လႅင်းၽွင်ႈ ႁႂ်ႈၶႃႈလႆႈႁူႉၵွင်ႈ မဵတ်ႉတႃႇၸဝ်ႈၵႄႇၶျွတ်ႈၶႃႈယဝ်ႉ။ ယေႇသုၸဝ်ႈ ဢွၼ်သူင်ႇၼႄတၢင်းၶႃႈ ၵူႈၵမ်ႇၽႃႇ ၶႃႈၸူမ်းသိူဝ်းၼႃႇ ႁႂ်ႈၶႃႈၵႂႃႇ ႁွတ်ႈထိုင်မိူင်းၶျၢမ်းသႃႇ မုၼ်ၸၢတ်ႈၼႃႈ ၶႃႈႁွတ်ႈမိူင်းၽႃႇ ၶႃႈႁဵတ်းၵႂၢမ်း ယွင်ႈယေႃးၼႃႇမႃႇၸဝ်ႈ ပိူဝ်ႈလိူတ်ႈၸဝ်ႈ သွၼ်ပုၼ်ႈၶႃႈယဝ်ႉ။ မဵတ်ႉတႃႇၸဝ်ႈ ယႂ်ႇမျၢတ်ႈၼႃႇၶႃႈယဝ်ႉ ဢွၼ်ၵၼ်ယွင်ႈယေႃးၼႃႇမႃႇၸဝ်ႈ။ မဵတ်ႉတႃႇၸဝ်ႈ ယႂ်ႇမျၢတ်ႈၼႃႇၶႃႈယဝ်ႉ ဢွၼ်ၵၼ်ယွင်ႈယေႃးၼႃႇမႃႇၸဝ်ႈ။ ပေႃႈႁဝ်းၶႃႈ ဢၼ်မီးယူႇၶိုၼ်ႈၼိူဝ်မိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမႃးၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ယူႇလူႇသေၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တေပဵၼ်သေၵမ်းလူၺ်ႈတီႈၶႃႈ။ ၸိူင်ႉၼင်ႇဢၼ်ဢလူဝ်ႇၸဝ်ႈႁဝ်း တဵမ်ထူၼ်ႈဝႆႉ ၵႃႈၼႂ်းမိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼႂ်းလိၼ်မိူင်းၼႆႉၵေႃႈ ႁႂ်ႈတဵမ်ထူၼ်ႈသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ် ဢၼ်ပေႃးၵုမ်ႇလိူင်ႈဢၼ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူင်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈ ၵေႃႉဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းၶႃႈ။ ယႃႇပေႁႂ်ႈလႆႈၸွမ်းၵႂႃႇၵႃႈတီႈဢပျတ်ႈ တၢင်းဢၼ်ၸူးၵႂႃႇၸူးပႆၼၼ်ႉလႄႈ ၶႅၼ်းတေႃႈၵႄႇသႄႇ ထွတ်ႇထူၺ်ႈဢဝ်သေၵႃႈၼႂ်း လွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ ၽုင်းတၵူဝ်းလႄႈ မုၼ်သရေႇ မီးတီႈၸဝ်ႈႁဝ်း တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ပေႃႈၽြႃးပဵၼ်ၸဝ်ႈတီႈၶႃႈ ၵျေးၸူးၸဝ်ႈႁဝ်း ယႂ်ႇမျၢတ်ႈၼႃႇတီႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉ လႆႈမႃးၸူႉတုမ်ၵၼ် ၼိူဝ်သၢႆလူမ်းသေ လႆႈမႃးမွၵ်ႇလၢတ်ႈၼႄၵၼ်ဝႃႈ ၽြႃး ၽြႃးပဵၼ်ၸဝ်ႈ ယႂ်ႇမျၢတ်ႈၼိူဝ်ႁဝ်းၶႃႈ၊ ၵျေးၸူးၸဝ်ႈႁဝ်း ယႂ်ႇမျၢတ်ႈၼႃႇသေလႄႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈ ဢသၢၵ်ႈလိပ်း တေႃႇထိုင်တေႃႈလဵဝ်ၼႆႉၵေႃႈ ပေႃႈၽြႃးပဵၼ်ၸဝ်ႈတီႈၶႃႈ ၵျေးၸူးၸဝ်ႈႁဝ်း ယႂ်ႇမျၢတ်ႈၼႃႇတီႈၶႃႈ။ ႁဝ်းၶႃႈ ဝၼ်းမိူဝ်ႈၼႆႉ လႆႈမႃးၸူးတုမ်ၵၼ်သေလႄႈ ဢၼ်ပီႈၼွင်ႉႁဝ်းၶႃႈ ဢၼ်မီးဝႆႉၼႂ်းၸုမ်း သဵင်ႈၵႃႈ ဢၼ်တူၺ်းဝႆႉၼႂ်း ၾဵတ်ႉပုၵ်ႉ လၢႆႉ ၵူႈၵေႃႉၵူၼ်း သဵင်ႈၵႃႈ ဢၼ်ၵူၼ်းဢၼ်တေလႆႈမႃးတူၺ်းၶိုၼ်းဝၢႆးလင်ၼႆႉၵေႃႈ ၼင်ႇႁိုဝ်ၶဝ်တေလႆႈမီး ဢဵၼ်ႁႅင်းဝိၺိၺ်ႇ ႁင်းၽႂ်မၼ်းသေလႄႈ ၵၢပ်ႈၵႃႇလလိုၼ်းသုတ်း ဢၼ်ပဵၼ်ဝႆႉၵူႈတၢင်းႁၢႆႉ တင်းသဵင်ႈတင်းမူတ်း တေႃႈလဵဝ်ၼႆႉၸိုင် ၼင်ႇႁိုဝ်ၶဝ်တေလႆႈမီးၼမ်ႉၸႂ် ဢၼ်တေလႆႈသုတ်းၸပ်းသုတ်းၸူး တီႈၸဝ်ႈႁဝ်းသေလႄႈ ယွၼ်းသူး ပုၼ်ႈတႃႇၸဝ်ႈႁဝ်းသေလႄႈ ၸမ်မီးဝႆႉယူႇၸမ်ၵၼ်တင်းၸဝ်ႈႁဝ်းၼႆၸိုင် ၶႅၼ်းတေႃႈ မႃးၸဝ်ႉၸွႆႈထႅမ်ပၼ် ၶဝ်ၵူႈၵေႃႉၵူၼ်းသေၵမ်းၶႃႈ။ ပေႃႈၽြႃးပဵၼ်ၸဝ်ႈတီႈၶႃႈ လွင်ႈတၢင်းဢၼ်တေပဵၼ်မႃးတၢင်းၼႃႈၼၼ်ႉ ဢၼ်ပဵၼ်ဢၼ်ႁူၵ်ႉဢၼ်ႁၢႆႉ ၸိူင်ႉႁိုဝ်သေတႃႉၼႆၵေႃႈ ပေႃႈၽြႃးပဵၼ်ၸဝ်ႈတီႈၶႃႈ ႁဝ်းၶႃႈဢမ်ႇတၼ်းၼင်ႇလႄႈၶႃႈ။ ႁဝ်းၶႃႈဢိင်ပိုင်ႈၸဝ်ႈႁဝ်းတီႈၶႃႈ၊ ႁဝ်းၶႃႈဢိင်ပိုင်ႈၸဝ်ႈႁဝ်း၊ ႁဝ်းၶႃႈဢႃးၵူဝ်းၸဝ်ႈႁဝ်း ၶႅၼ်းတေႃႈ မီးဝႆႉယူႇၸွမ်းႁဝ်းၶႃႈသေ ထွတ်ႈထူၺ်ႈဢဝ် ၵႄႇသႄႇဢဝ် လွင်ႈတၢင်းဢၼ်ဢမ်ႇလီဢမ်ႇငၢမ်းသေလႄႈ ၼင်ႇႁိုဝ်ႁဝ်းၶႃႈ တေလႆႈလွတ်ႈၽေး လွတ်ႈယၢၼ်ႇ တင်းသဵင်ႈတင်းမူတ်းသေလႄႈ ၼင်ႇႁိုဝ်ႁဝ်းၶႃႈ တေလႆႈပဵၼ်သၢၵ်ႈသေႇ ပုၼ်ႈတႃႇၸဝ်ႈႁဝ်း ႁင်းၽႂ်မၼ်းၼႆၸိုင် ၶႅၼ်းတေႃႈ မႃးၸဝ်ႉၸွႆႈထႅမ်ႁဝ်းၶႃႈသေၵမ်းလူၺ်ႈတီႈၶႃႈ။ ႁဝ်းၶႃႈယွၼ်းသူး ပုၼ်ႈတႃႇပေႃႈသႅင်ပုတ်ႉၶႃႈဢေႃႈ။ ပေႃႈၽြႃးၸဝ်ႈၶႃႈ မၼ်း ယွၼ်ႉမၼ်းၼၢင်းဢမ်ႇယူႇလီၼႆၶႃႈလႄႈ ႁဝ်းၶႃႈ ယွၼ်းသူးတီႈၸဝ်ႈၶႃႈ ၶႅၼ်းတေႃႈ ပၼ်တၢင်းလီမင်ႇၵလႃႇသေ ၼင်ႇႁိုဝ်မၼ်းပေႃးတေလႆႈယူႇလီမႃးၶိုၼ်းၼႆၸိုင် ၶႅၼ်းတေႃႈ မႃးၸဝ်ႉၸွႆႈထႅမ်မၼ်း မၼ်းသေၵမ်းၶႃႈ။ ပေႃႈၽြႃးၸဝ်ႈၶႃႈ ၸဝ်ႈႁဝ်းႁူႉယူႇၶႃႈ မၼ်းၸဝ်ႈမီးသဵတ်ႈ မၼ်းၼၢင်းမီးသဵတ်ႈၸႃႇၼိူဝ်ၸဝ်ႈႁဝ်းသေလႄႈ တႄႉမၼ်း ဢၼ်လွင်ႈတၢင်းဢၼ်မၼ်းလႆႈသုတ်း ၸမ်သုတ်း ၸူးတီႈၸဝ်ႈႁဝ်းၼႆၸိုင် ၶႅၼ်းတေႃႈ ၸဝ်ႈႁဝ်းတူၺ်းထိုင်ပၼ်သေလႄႈ ပေႃႈၽြႃးၸဝ်ႈၶႃႈ ဢၼ်မၼ်းလူဝ်ႇဝႆႉ တေႃႈလဵဝ် လွင်ႈတၢင်းပၢႆးယူႇလီၼႆၵေႃႈ ၶႅၼ်းတေႃႈ ၸဝ်ႈႁဝ်းမႃးၸဝ်ႉၸွႆႈထႅမ်ပၼ်သေလႄႈ ၼင်ႇႁိုဝ်ပေႃးလႆႈယူႇလီမႃးၼႆၸိုင် ၶႅၼ်းတေႃႈ ၸဝ်ႈႁဝ်းမႃးၸဝ်ႉၸွႆႈထႅမ်ပၼ်သေၵမ်းလူၺ်ႈတီႈၶႃႈ။ ပေႃႈၽြႃးၸဝ်ႈၶႃႈ ႁဝ်းၶႃႈယွၼ်းသူးပၼ် ပီႈၼွင်ႉတႆးႁဝ်းၶႃႈ ဢၼ်မီးယူႇၵူႈတီႈၵူႈလႅၼ် ၼင်ႇႁိုဝ်ၵမ်း ၶိင်ႇၵႃႇလၵမ်းလိုၼ်းသုတ်းၼႆႉ တေလႆႈႁူႉလွင်ႈဢၼ်ဝႃႈ ၸဝ်ႈယေႇသုၶရိတ်ႈ ပဵၼ်ၸဝ်ႈဢၼ်ၵႄႇၶျွတ်ႈသေလႄႈ ၼင်ႇႁိုဝ်ႁႂ်ႈပေႃးလႆႈႁွတ်ႈၽႅဝ်တၢင်းဢၼ်ၵႄႇၶျွတ်ႈ ႁင်းၽႂ်မၼ်းၼႆၸိုင် ၶႅၼ်းတေႃႈ ၸဝ်ႈႁဝ်းမႃးၸဝ်ႉၸွႆႈထႅမ်သေၵမ်းၶႃႈ။ ပေႃႈၽြႃးၸဝ်ႈတီႈၶႃႈ ပၢၼ်ၼႆႉၼႆႉၵေႃႈ ဢၼ်ႁဝ်းၶႃႈ ႁဵတ်းပၢင်ၵုမ် တီႈၸႃႉတေႃႇႁွတ်ႈထိုင်သုတ်း ၸဝ်ႈႁဝ်းမီးဝႆႉယူႇၸွမ်းႁဝ်းၶႃႈသေလႄႈ ဢဝ်လွင်ႈတၢင်းႁဝ်းၶႃႈ ၶၢမ်ႇသၢၵ်ႈသေႇၼၼ်ႉသေလႄႈ လၢတ်ႈတေႃႇႁဝ်းၶႃႈယူႇၼႆၵေႃႈ ၵျေးၸူးၸဝ်ႈယႂ်ႇမျၢတ်ႈၼႆၼႃႇတီႈၶႃႈ။ ၼင်ႇႁိုဝ် ဝၢႆးလင်မႃး ပႃႇတီႇမႃး ႁဝ်းၶႃႈတေလႆႈထူပ်းၵၼ်ၸိူင်ႉၼႆၵေႃႈ ၶႅၼ်းတေႃႈ မႃးၸဝ်ႉၸွႆႈထႅမ်ႁဝ်းၶႃႈသေၵမ်းတီႈၶႃႈ။ လွင်ႈတၢင်းတင်းသဵင်ႈတင်းမူတ်း ႁဝ်းၶႃႈ ၵျေးၸူးၸဝ်ႈယႂ်ႇမျၢတ်ႈၼႃႇၼႆလႄႈ ႁဝ်းၶႃႈ လၢတ်ႈဝႃႈၸိူင်ႉၼႆသေ လွင်ႈတၢင်းဢၼ်ႁဝ်းၶႃႈႁဵတ်းပၢင်ၵုမ်ၼႆႉၵေႃႈ ယုၵ်ႉသိမ်းၵႂႃႇတီႈၼႆႈၶႃႈ။ ႁႂ်ႈပေႃႈၽြႃးၸဝ်ႈၶႃႈ ႁဝ်းၶႃႈဢိင်ပိုင်ႈၼႃႇမၸဝ်ႈယေႇသုၶရိတ်ႈသေလႄႈ လဝ်ႈယွၼ်းသူးတွင်းယူႇ ပေႃႈၽြႃးၸဝ်ႈၶႃႈ။ ဢႃႇမဵၼ်ႇ။ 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 ဢႃႇမဵၼ်ႇ။